ၵူၺ်းၵႃႈ တႃႇတေပဵၼ်ၸိူင်ႉၼၼ်မႃးလႆႈၼၼ်ႉ တေလႆႈၶိုၼ်ႈယူႇလွင်ႈၽွမ်ႉႁူမ်ႈၵၼ် မီးၵႃႈႁိုဝ်။ ပေႃးဝႃႈမီးလွင်ႈၽွမ်ႉႁူမ်ႈၵၼ်ၼႆတႄႉၵေႃႈ တေႃႇႁႂ်ႈတိုၵ်းၵၼ်ၼၼ်ႉႁိုဝ်ၵေႃႈ ၵမ်းလိုၼ်းသုတ်း မၼ်းတေလႆႈသဵတ်ႈၵႃႈသဵတ်ႈႁူဝ် လူၺ်ႈၵၢၼ်မိူင်း ၵၢၼ်ဢုပ်ႇဢူဝ်းၵၼ်ဝႆႉ။ ပေႃးဝႃႈ ႁဝ်းပေႉပုၼ်ႈဝႆႉၼမ်ယဝ်ႉ သင်ဝႃႈႁဝ်းတေလႆႈမွၵ်ႈ 100 ၼႆ လူတ်းလူင်းမႃးလိူဝ်မွၵ်ႈ 60 ၵေႃႈယင်းလႆႈၼမ်ႉမျၢတ်ႈမၼ်းယူႇၼႃႇ။ ၽၢႆႇၼိုင်ႈၵေႃႈ မၼ်းတိုၼ်းတေယွမ်းဢုပ်ႇဢႃႇ မၼ်းတေပဵၼ်ၸိူင်ႉၼၼ်လၢႆလၢႆၶႃႈ။ ႁဝ်းၶႃႈမႃးတူၺ်းၼႂ်းမိူင်းလႆႈ သမ်ႉဝႃႈ တဵၼ်ႈတိုၵ်းၵၼ်မႃး ႁၢဝ်ႈႁၢဝ်ႈႁႅင်းႁႅင်းၸိူင်ႉၼႆ ၵမ်းလိုၼ်းသုတ်း မၼ်းယဝ်ႉတီႈၵၢၼ်ဢုပ်ႇၵၼ်တႄႉ။ ပေႃးဢုပ်ႇၵၼ်မႃးၵေႃႈ ၽၢႆႇလႂ်ပေႉပုၼ်ႈလႆႈၼမ် ၽၢႆႇၼၼ်ႉၵေႃႈ တေလႆႈၽွၼ်းလီၼမ် မွၵ်ႈၵႃႈၼၼ်ႉၵူၺ်း။ ထၢမ်ဝႃႈ ႁႂ်ႈပေႃးဝႃႈလႆႈတင်းႁူဝ်ပၢၵ်ႇၼႆ မၼ်းမီးၸုမ်းလႂ် မီးမိူင်းလႂ်ယၢမ်ႈလႆႈမႃးၶႃႈ။ လိူဝ်သေဝႃႈ မီးလွင်ႈၽွမ်ႉႁူမ်ႈတိုၵ်းတေႃး ယိုတ်းဢဝ်မႃး သိမ်းဢဝ်မႃးလႆႈ ဢၼ်ၼၼ်ႉၵူၺ်း ၸင်ႇတေၸၢင်ႈလႆႈပေႉလႆႈႁူဝ်ပၢၵ်ႇ။ မိူၼ်ၸိူင်ႉၼင်ႇ ၸၢဝ်းၶိူဝ်းၶဝ် ၵူႈၶိူဝ်းၶိူဝ်း ႁဵတ်းယူႇၼႂ်းၶၢဝ်းယၢမ်းမိူဝ်ႈလဵဝ်ၼၼ်ႉၼႆႉ မၼ်းသဵတ်ႈၵႃႈသဵတ်ႈႁူဝ် တွၼ်ႈတႃႇမုၵ်ႉၸုမ်းၸဝ်ႈၵဝ်ႇယူႇလႆႈၵူၺ်း။ ပေႃးဝႃႈ မုၵ်ႉၸုမ်းၸဝ်ႈၵဝ်ႇယူႇလႆႈယဝ်ႉၼႆ ၶိုၼ်းဢဝ်ၶၢဝ်းယၢမ်းသေ သၢင်ႈဢဵၼ်ႁႅင်းၵႂႃႇထႅင်ႈ။ ၼင်ႇႁိုဝ် ဢႃႇၼႃႇၸဝ်ႈၵဝ်ႇတေမၼ်ႈၵိုမ်း တိူဝ်းလိူဝ်မႃး ၼမ်လိူဝ်မႃး လိူဝ်ၵဝ်ႇၼၼ်ႉၼႆ တိုၼ်းတေလႆႈဝၢင်းၽႅၼ်ၵႂႃႇၸိူင်ႉၼၼ်ၵူၺ်း။ တႄႇဝႃႈ ႁဝ်းၶႃႈမႃးတူၺ်းၼႆ ၼႂ်းၶၢဝ်းယၢမ်းမိူဝ်ႈလဵဝ် မိူင်းႁူမ်ႈတုမ်တူႉႁဝ်းၶႃႈၼၼ်ႉၼႆ ပႆႇၸၢင်ႈၵတ်းယဵၼ်လႆႈငၢႆႈငၢႆႈ။ ယွၼ်ႉပိူဝ်ႈသင်လႄႈၶႃႈဝႃႈၼၼ်လႃႇၼႆ ပေႃးႁဝ်းၶႃႈမႃးတူၺ်း မိူဝ်ႈတၢင်းၼႆႉ မႃႇလေးသျႃးၼႆႉ ပဵၼ်မိူင်းဢၼ်တေပိၵ်ႉ လွင်ႈဢုပ်ႇဢူဝ်းသိုၵ်းမၢၼ်ႈ။ ဢၼ်ဝႃႈ ဢိပ်ႇပႃႇႁိမ် ဢၼ်ပဵၼ်ၸွမ်ၽွင်းလူင်မိူင်းမႃႇလေးသျႃးၼႆႉ မၼ်းတိုၼ်းလၢတ်ႈဝႃႈ ဢႃႇသီႇယၼ်ႇတင်းလၢႆၸိူဝ်းၼႆႉ တိုၼ်းတေလႆႈပိၵ်ႉပႅတ်ႈသိုၵ်းမၢၼ်ႈ၊ တိုၼ်းတေဢမ်ႇလႆႈၵပ်းသိုပ်ႇၵွင်ႉၵၢႆႇတေႃႇသိုၵ်းမၢၼ်ႈ တင်းၵၢၼ်မိူင်း တင်းၵၢၼ်ၵႃႉၶၢႆ တိုၼ်းတေဢမ်ႇလႆႈႁပ်ႉသိုၵ်းမၢၼ်ႈ တိုၼ်းတေဢမ်ႇလႆႈႁပ်ႉႁွင်းပၼ်သိုၵ်းမၢၼ်ႈ တိုၼ်းတေဢမ်ႇလႆႈယွမ်းဢုပ်ႇသိုၵ်းမၢၼ်ႈၼႆ။ ၵူၺ်းၵႃႈ ပေႃးထိုင်မႃးဝၼ်းမိူဝ်ႈၼႆႉၼႆ ဢၼ်ဝႃႈ ဢိပ်ႇပႃႇႁိမ်ၼၼ်ႉ မၼ်းမႃးႁွင်ႉဢဝ်ၸွမ်ၽွင်းလူင်ထၵ်ႉသိၼ် လူင်ပွင်ၸိုင်ႈမိူင်းထႆးၵေႃႉၵဝ်ႇၼၼ်ႉ ၸွမ်ပွင်ၸိုင်ႈမိူင်းထႆးၵေႃႉၵဝ်ႇၼၼ်ႉ ပဵၼ်တီႈတိူင်ႇပၢင်ႇဢုပ်ႇဢူဝ်း။ ၵမ်းၼႆႉ ၸွမ်ၽွင်းလူင်ထၵ်ႉသိၼ်ၼႆႉ သမ်ႉတင်းမိူင်းမၢၼ်ႈ သိုၵ်းမၢၼ်ႈၼႆႉ သမ်ႉၸမ်ၸႂ်ၵၼ်ၶႃႈ။ ပေႃးႁဵတ်းၸိူင်ႉၼၼ် ပေႃးၼႆၸိုင် တွၼ်ႈတႃႇဢိပ်ႇပႃႇႁိမ် တေဢုပ်ႇသိုၵ်းမၢၼ်ႈ မိၼ်းဢွင်ႇလႅင်ႇၼၼ်ႉၼႆ တိူင်ႇပၢင်ႇဢုပ်ႇဢူဝ်း တီႈၸွမ်ၽွင်းလူင်ထၵ်ႉသိၼ်ၵေႃႉၵဝ်ႇၼၼ်ႉၵွၼ်ႇ။ ၵမ်းၼႆႉ ၸွမ်ၽွင်းလူင်ထၵ်ႉသိၼ်ၵေႃႉၵဝ်ႇၼၼ်ႉ သမ်ႉပဵၼ်တီႈတိူင်ႇပၢင်ႇ တီႈဢုပ်ႇဢူဝ်း တီႈပိုၵ်ႉသႃ တွၼ်ႈတႃႇဢၼ်ဝႃႈ ဢိပ်ႇပႃႇႁိမ် ဢၼ်ပဵၼ်ၽူႈၼမ်းမႃႇလေးသျႃး ဢၼ်ပဵၼ်ပရထၢၼ်ဢႃႇသီႇယၼ်ႇ ၼႂ်းၶၢဝ်းယၢမ်းမိူဝ်ႈလဵဝ်။ ၵမ်းၼႆႉ ပေႃးဝႃႈလႆႈဢုပ်ႇၵၼ်တင်းသွင်ၵေႃႉ လႆႈဢုပ်ႇၵၼ်ယဝ်ႉၼႆ ၵွၼ်ႇတီႈတေဢုပ်ႇၵၼ်ၼၼ်ႉ ဢၼ်ဝႃႈ ဢိပ်ႇပႃႇႁိမ်ၼႆႉ ႁွင်ႉၸွမ်ၽွင်းလူင်မိူင်းထႆး ၸွမ်ၽွင်းလူင်ၵေႃႉၵဝ်ႇၼၼ်ႉ ၸွမ်ၽွင်းလူင်ထၵ်ႉသိၼ်ၵေႃႉၵဝ်ႇၼၼ်ႉ ဢၼ်ပဵၼ်ၸွမ်ၽွင်းလူင်မိူင်းထႆးၵေႃႉၵဝ်ႇၼၼ်ႉ ႁွင်ႉၵႂႃႇဢုပ်ႇတီႈမိူင်းမႃႇလေးသျႃးၶႃႈ။ ၵမ်းၼႆႉ ၸွမ်ၽွင်းလူင်ၵေႃႉၵဝ်ႇၼၼ်ႉၵေႃႈ ယွၼ်းဢၶႂၢင်ႉ လုမ်းတြႃးမိူင်းထႆးၶႃႈၼေႃႈ၊ ယွၼ်ႉပိူဝ်ႈမၼ်းၸဝ်ႈလႆႈထုၵ်ႇတေႃႇသူႈတၢင်းၽိတ်း ပၵ်းပိူင်မၢႆမီႈမိူင်းထႆးဝႆႉယူႇ၊ ယွၼ်းဢွၵ်ႇၼွၵ်ႈမိူင်း ၼၼ်ႉၵေႃႈ ဝၢင်းငိုၼ်းၵႂႃႇ လၵ်းလၢၼ်ႉမၼ်းၶႃႈယဝ်ႉၼေႃႈ။ ၶဝ်ဝႃႈ ဢဝ်ငိုၼ်းပရၵၼ် ဢဝ်ငိုၼ်းၼႆႉဝၢင်းဝႆႉ ယဝ်ႉၵေႃႈ ယွၼ်းဢွၵ်ႇၵႂႃႇ တီႈမိူင်းမႃႇလေးသျႃး။ ပွင်ႇဝႃႈ တေဢမ်ႇပၢႆႈၼၼ်ႉၶႃႈၼေႃႈ၊ တေဢမ်ႇပၢႆႈ တေၶိုၼ်းမႃးၶိုၼ်းၼႆ ယွၼ်ႉဢဝ်ငိုၼ်းၼႆႉ လၵ်းလၢၼ်ႉမၼ်းဝၢင်းဝႆႉ။ ၵမ်းၼႆႉ ဢၼ်ဝႃႈ ဢိပ်ႇပႃႇႁိမ်ၼႆႉ ပေႃးမၼ်းလႆႈၵပ်းသိုပ်ႇဢုပ်ႇဢူဝ်းတိူင်ႇပၢင်ႇ ပေႃးဝႃႈလႄႈ မၼ်းလႆႈတိူင်ႇပၢင်ႇဢုပ်ႇဢူဝ်း တီႈၸွမ်ၽွင်းလူင်ၵေႃႉၵဝ်ႇမိူင်းထႆးၼႆႉယဝ်ႉၼၼ်ႉၼႆႉ မၼ်းၵေႃႈၶိုၼ်းဢုပ်ႇသိုၵ်းမၢၼ်ႈၶႃႈ။ ဢုပ်ႇသိုၵ်းမၢၼ်ႈၼႆႉ ဢုပ်ႇတီႈလႂ်လႃႇၼႆ မႃးဢုပ်ႇၵၼ်တီႈမိူင်းထႆးၵေႃႈ မႃးဢုပ်ႇၵၼ်တီႈမိူင်းထႆး။ ၵမ်းၼႆႉ ဢၼ်ဝႃႈ ဢိပ်ႇပႃႇႁိမ်ၼၼ်ႉသမ်ႉ ၼင်ႇႁိုဝ် ၵၢၼ်မိူင်းမိူင်းမၢၼ်ႈ တေၶိုၼ်းငမ်းယဵၼ်မႃးၶိုၼ်းၼၼ်ႉ ၶိုၼ်းယွမ်းႁပ်ႉဢုပ်ႇသိုၵ်းမၢၼ်ႈ တွၼ်ႈတႃႇတေႁႂ်ႈၶိုၼ်းထုၵ်ႇမေႃပေႃးၵႂၢမ်းၵၼ် ၼႂ်းၵူၼ်းၼႂ်းမိူင်းမၢၼ်ႈ။ ၼၼ်ႉၵေႃႈ ပေႃးဝၢႆးသေ ဢၼ်ဝႃႈ ဢိပ်ႇပႃႇႁိမ် လႆႈႁူပ်ႉထူပ်းဢုပ်ႇတေႃႇသိုၵ်းမၢၼ်ႈယဝ်ႉၼႆ ဢၼ်ဝႃႈၵေႃႈ ၶိုၼ်းႁူပ်ႉထူပ်းဢုပ်ႇ ၽၢႆႇၽူႈမီးၸၼ်ႉ ၼႂ်း NUG ၶဝ် တွၼ်ႈတႃႇၵႄႈၶႆပၼ်ႁႃမိူင်းမၢၼ်ႈ။ ပွင်ႇဝႃႈ မၼ်းမိူၼ်တင်းဝႃႈ ဢႃႇသီႇယၼ်ႇၼႆႉ ၶိုၼ်းယွမ်းႁပ်ႉသိုၵ်းမၢၼ်ႈမႃးၶိုၼ်း ၵမ်းလွႆးလွႆးဢႃႈ။ ပေႃးတေၸႂ်ႉမႆႉၶႅင်တေႃႇသိုၵ်းမၢၼ်ႈၼႆ မၼ်းတေတုမ်ႉတိူဝ်ႉတေႃႇၵၢၼ်ၵႃႉၶၢႆပၢႆးမၢၵ်ႈမီး။ ယွၼ်ႉပိူဝ်ႈၸိူင်ႉၼၼ်လႄႈ တင်းမိူင်းထႆးၵေႃႈ ၸမ်ၸႂ်ၵၼ်တင်းသိုၵ်းမၢၼ်ႈမႃး၊ ယဝ်ႉၵေႃႈ မႃႇလေးသျႃးၵေႃႈ ၶိုၼ်းပိုတ်ႇၾႆးၶဵဝ် တွၼ်ႈတႃႇသိုၵ်းမၢၼ်ႈ ၶဝ်ႈမႃးဢုပ်ႇၵၢၼ်မိူင်းလႆႈ။ ၵမ်းၼႆႉ ၼင်ႇႁိုဝ် မႃႇလေးသျႃးၼႆႉ တေဢမ်ႇလႆႈထုၵ်ႇၵၢဝ်ႇႁႃသႄႉသွမ်း တီႈၸုမ်းၽၢႆႇလုၵ်ႉၽိုၼ်ႉၶဝ်ၼႆႉ ဢၼ်ဝႃႈၵေႃႈ ဝီႇတီႇဢူဝ်ႇၶေႃးၼေႃႈ ၶဝ်ဝႃႈ ၵပ်းသိုပ်ႇတိတ်းတေႃႇၵၼ် တင်းမၢႆၽူင်း တင်းၽၢႆႇၽူႈမီးပုၼ်ႈၽွၼ်း ၽူႈမီးၸၼ်ႉ ၼႂ်း NUG လူင်ပွင်ၸိုင်ႈယၢၼ်မိူင်းၼၼ်ႉ လူင်ပွင်ၸိုင်ႈယၢၼ်မိူင်း ၵႃႈၼႆႉ ပေႃးဢုပ်ႇၵၼ်ယဝ်ႉၼႆ ဢၼ်ဝႃႈၼႆႉ တေၶိုၼ်းဢဝ်ၶိုၼ်းဢုပ်ႇၵၼ်တီႈ တေၶိုၼ်းဢုပ်ႇၵၼ် ဢႃႇသီႇယၢၼ်ႇ လၢႆလၢႆမိူင်း ယဝ်ႉၵေႃႈ ၶိုၼ်းဢုပ်ႇၵၼ်လွင်ႈ တေႁဵတ်းႁိုဝ် ၵေႃႇသၢင်ႈၵႂႃႇ ၼႂ်းမိူင်းႁူမ်ႈတုမ် တွၼ်ႈတႃႇတေယူႇႁူမ်ႈႁွမ်းၸွမ်းၵၼ်ၵႂႃႇလႆႈၼၼ်ႉ ၼႃႇ။ ဢၼ်ဝႃႈၵေႃႈ ၶိုၼ်း မိူၼ်ၸိူင်ႉၼၼ် ၶိုၼ်းဢဝ်ၽၢႆႇလုၵ်ႉၽိုၼ်ႉၼႆႉ ဢဝ်ၽၢႆႇသိုၵ်းမၢၼ်ႈၼႆႉ ၶိုၼ်းမႃးငုပ်ႉငီႉဢုပ်ႇၵၼ်။ သိုၵ်းမၢၼ်ႈတႄႉ မိူၼ်ၸိူင်ႉၼင်ႇ ၸေႃႇမိၼ်းထုၼ်း ဢွၵ်ႇမႃးပိုၼ်ၽၢဝ်ႇတႄႉ မၼ်းၵေႃႈလၢတ်ႈဝႃႈ သင်ၸိူဝ်ႉဝႃႈ NLD ၼႆႉ တေၶႂ်ႈၶိုၼ်းၵေႃႇတင်ႈပႃႇတီႇ တေဢမ်ႇလႆႈၸႂ်ႉၸိုဝ်ႈဢၼ်ၵဝ်ႇဢႃႉ၊ ယဝ်ႉၵေႃႈ တေဢမ်ႇလႆႈပဵၼ်ၵူၼ်းၶွင် NLD ဢၼ်ၵဝ်ႇဢႃႉ၊ တေလႆႈတၢင်ႇမၢႆၽၢင်ၶိုၼ်ႈမႃးမႂ်ႇ မႃးပုင်ႇတိၼ် တွၼ်ႈတႃႇတေမီးလွင်ႈၵေႃႇတင်ႈပႃႇတီႇသေ လႆႈၶဝ်ႈလိူၵ်ႈတင်ႈၶႃႈၼေႃႈ။ ၵမ်းၼႆႉ မၢၼ်ႈၶဝ်လႆႈဝၢင်းၽႅၼ်ၸိူင်ႉလႂ်၊ ၽၢႆႇသိုၵ်းမၢၼ်ႈၶဝ် ဝၢင်းၽႅၼ်ၸိူင်ႉလႂ်ၼႆ သိုၵ်းမၢၼ်ႈၶဝ်လႆႈဝၢင်းၽႅၼ် ၽၢႆႇ NLD ၶဝ်ၼႆႉ ၶဝ်ဢမ်ႇယိုၼ်ႈယွၼ်းတၢင်ႇမၢႆၽၢင်ဝႆႉ ႁႂ်ႈၶိုတ်းတၼ်းၶၢဝ်းယၢမ်း တီႈဢၼ်ၽၢႆႇ ၵၵတ ၼေႃႈ၊ ၵၵတ ၼႆႉ ပိူၼ်ႈတၢင်းထႆးႁွင်ႉဝႃႈ ၵၵတ ၽၢႆႇၽူႈတူၺ်းထိုင်ၵၢၼ်လိူၵ်ႈတင်ႈၼႆႉ ၽၢႆႇ NLD ၶဝ်ၼႆႉ ၶဝ်ဢမ်ႇၶိုတ်းတၼ်းၶၢဝ်းယၢမ်း၊ ၶၢဝ်းယၢမ်းၶဝ်မႃးတၢင်ႇယွၼ်းမၢႆၽၢင်ၼၼ်ႉ မူတ်းၵႂႃႇယဝ်ႉၼႆၶႃႈဝႃႈ ၸေႃႇမိၼ်းထုၼ်းဝႃႈ။ ပေႃးဝႃႈၸိူင်ႉၼၼ်ၵေႃႈယဝ်ႉ NLD ၼၼ်ႉ ဝႃႈၵေႃႉၵဝ်ႇၵေႃႈယဝ်ႉ ၵေႃႉမႂ်ႇၵေႃႈယဝ်ႉ ဝႃႈတေပဵၼ်တူဝ်တႅၼ်းၵေႃႈယဝ်ႉ ယႃႇပေၸၢင်ႈၶဝ်ႈမႃးတၼ်းလႆႈ ၼႂ်းပၢင်လိူၵ်ႈတင်ႈပွၵ်ႈၵမ်းၼႆႉ။ သိုၵ်းမၢၼ်ႈၵေႃႈ ဝၢင်းၽႅၼ်ႁႂ်ႈမီးလွင်ႈလိူၵ်ႈတင်ႈ။ ပဵၵ်ႉသမ်ႉ မိူင်းႁဝ်း မီးလွင်ႈတုမ်ႉတိူဝ်ႉတၢၼ်ႇႁိုဝ် ၵူၼ်းမိူင်းႁဝ်းလႆႈထူပ်းယၢပ်ႇတၢၼ်ႇ ထူပ်းၽေးတၢၼ်ႇႁိုဝ်ၵေႃႈယဝ်ႉ သိုၵ်းမၢၼ်ႈၼႆႉ ဢၼ်တႃႇတေၵႄႈၵဵမ်းၵၢၼ်မိူင်းပွၵ်ႈၵမ်းၼႆႉၼႆႉ မၼ်းမီးယူႇသွင်မဵဝ်းၵေႃႈ။ ၼိုင်ႈၼႆႉ လိူၵ်ႈတင်ႈ ၵူၺ်းၵႃႈ လိူၵ်ႈတင်ႈမႃးၼၼ်ႉ တိုၼ်းလူဝ်ႇလႆႈပေႉ၊ ပေႃးပေႉဢဝ်ပေႃးၼႆၸိုင် တေလႆႈဢဝ်ၼႄၵူၼ်းၵမ်ႇၽႃႇၶဝ်ဝႃႈ ႁဝ်းလိူၵ်ႈတင်ႈႁႂ်ႈပေႉမႃးယဝ်ႉ၊ ၵူၼ်းမိူင်းႁၼ်လီႁဝ်းယဝ်ႉ။ တေဢဝ်လွင်ႈၼႆႉသေ လႆႈလွၵ်ႇတႃၸၢဝ်းလုမ်ႈၾႃႉၶဝ်။ မိူၼ်ၸိူင်ႉၼင်ႇ လၢႆလၢႆမိူင်းႁဵတ်းၵၼ်ၼႃႇ၊ မၼ်းဢမ်ႇၸႂ်ႈၵွင်ႈၵႃႈသိုၵ်းမၢၼ်ႈၼႆႉႁဵတ်းၸိူင်ႉၼႆ။ မိူၼ်ၸိူင်ႉၼင်ႇ မိူင်းထႆးၵေႃႈ ၸႂ်ႉလွၵ်းလၢႆးၼၼ်ႉၵူၺ်း။ မိူဝ်ႈၶၢဝ်းယၢမ်းမၼ်းမႃးယိုတ်းဢမ်ႇၼၢတ်ႈယဝ်ႉၼႆ ပေႃးယိုတ်းၵႂႃႇႁိုင်ၼႃႇ ၵူၼ်းမိူင်းၼႆႉ ဢမ်ႇပေႃးၸႂ်၊ မၼ်းတေမီးလွင်ႈလုၵ်ႉၼီၵၢင်ၸႂ် တေမီးလွင်ႈတုမ်ႉတိူဝ်ႉ။ ပေႃးယိုတ်းတၼ်းတၢၼ်းယဝ်ႉၼႆ မိူင်းထႆးၼႆႉၵေႃႈ ၶိုၼ်းၶၢႆးဢႃႇၼႃႇၼႃႇ၊ သိုၵ်းမိူင်းထႆးၼႆႉ ၶိုၼ်းၶၢႆးဢႃႇၼႃႇပၼ်ၵူၼ်းမိူင်း မီးလွင်ႈလိူၵ်ႈတင်ႈ။ လၢႆလၢႆမိူင်းၵေႃႈ ပဵၼ်ၸိူင်ႉၼၼ်ၼေႃႈၼႃႇ။ မိူၼ်ၸိူင်ႉၼင်ႇ မိူင်းဢၼ်ဝႃႈ မိူင်းတီႇမူဝ်ႇၶရေႇသီႇ မိူၼ်ၸိူင်ႉၼင်ႇ တူႇရၵီႇၶဝ်ၸိူဝ်းၼႆႉ ၶဝ်ၵေႃႈၸိူင်ႉၼၼ်ၼႃႇ။ ပေႃးဝႃႈၵူၼ်းမိူင်းၼႆႉ လွင်ႈၸဵပ်းၸႂ်မၼ်းၼမ်ၶိုၼ်ႈမႃးယဝ်ႉၼႆ လွင်ႈဢမ်ႇပဵင်းပေႃးၸႂ်မၼ်းၼမ်ၶိုၼ်ႈမႃးယဝ်ႉၼႆ ၵူၼ်းမိူင်းလႅပ်ႈၼႄၵၢင်ၸႂ်ယဝ်ႉၼႆ မၼ်းတေၶၢႆးဢႃႇၼႃႇၶိုၼ်းလိူၵ်ႈတင်ႈ။ ပေႃးလိူၵ်ႈတင်ႈမႃးၼႆ မၼ်းပဵၼ်ၵၢၼ်လၢၵ်ႈတင်ႈၵေႃႈ ဢဝ်ၵူၼ်းဢၼ်ႁၼ်လီၸဝ်ႈၵဝ်ႇၼၼ်ႉ မီးသုၼ်ႇတွတ်ႈၶႅပ်းၵၢင်ၸႂ် လႆႈလွတ်ႈလွတ်ႈလႅဝ်းလႅဝ်း ၸိူဝ်းဢၼ်ဢမ်ႇႁၼ်လီၸဝ်ႈၵဝ်ႇၼၼ်ႉ မိူၼ်ၸိူင်ႉၼင်ႇ တွတ်ႈၶႅပ်းၵၢင်ၸႂ်ၵေႃႈယဝ်ႉ မၼ်းမီးဝႂ်မၼ်း လူႉသုမ်းၵႂႃႇၼႆ လူႉလႅဝ်ၵႂႃႇၼႆ ဢမ်ႇၸွမ်းပၵ်းၸွမ်းပိူင်ၼႆ ဢဝ်လွင်ႈတၢင်းၸိူဝ်းၼႆႉသေ လႆႈပၢၵ်ႈပႅတ်ႈသဵင်ၸိူဝ်းၼႆႉ။ ၵုမ်ႇလၢႆလၢႆမိူင်း ဢၼ်လိူၵ်ႈတင်ႈၼႆႉၵေႃႈ ပဵၼ်ၸိူင်ႉၼႆမႃးၼမ်ၼႃႇၶႃႈ။ ဢမ်ႇၸႂ်ႈၵွမ်ႉၵႃႈ မိူင်းထႆးၵေႃႈ ႁဵတ်းၸိူင်ႉၼၼ်၊ မိူင်းတူႇရၵီႇၵေႃႈ ႁဵတ်းမႃး၊ မိူင်းဢိတ်ႇသရေးၶဝ်ၵေႃႈ ႁဵတ်းမႃး။ လၢႆလၢႆမိူင်း တီႈမီးလွင်ႈလိူၵ်ႈတင်ႈၼၼ်ႉ ၶဝ်ၵေႃႈ ၸႂ်ႉလွၵ်းလၢႆးၼႆႉၵူၺ်း။ တႄႇဝႃႈ မၢၼ်ႈၵေႃႈ ၶႂ်ႈပႆၼႅဝ်းတၢင်းဢၼ်ၼၼ်ႉ၊ ၶႂ်ႈၵႂႃႇၼႅဝ်းတၢင်းတီႈဝႃႈ ပေႃးႁၼ်လီၼိူဝ်ႁဝ်း လွတ်ႈလိူၵ်ႈတင်ႈလႆႈ လွတ်ႈလွတ်ႈလႅဝ်းလႅဝ်း၊ ပေႃးဝႃႈ ဢမ်ႇႁၼ်လီၼိူဝ်ႁဝ်းၼႆ သူလိူၵ်ႈတင်ႈမႃး ဝႂ်လိူၵ်ႈတင်ႈသူ မၼ်းဢမ်ႇၸွမ်းပၵ်းၸွမ်းပိူင် လုမ်းတြႃးၼႂ်းၵၢၼ်လိူၵ်ႈတင်ႈ။ ၵမ်းၼႆႉ သူၼႆႉ သိုဝ်ႉသိတ်ႉၶၢႆသဵင် သိုဝ်ႉသဵင် သိုဝ်ႉၵူၼ်း ႁဵတ်းၼႆၵေႃႈ တၢင်းၽိတ်းပူဝ်ႉသႂ်ႇ ၵေႃႈယႃႉပႅတ်ႈ ႁဵတ်းၼႆၵေႃႈ မၼ်းတေမီးမႃး။ ယွၼ်ႉပိူဝ်ႈၸိူင်ႉၼႆ ပေႃးလိူၵ်ႈတင်ႈၸိူင်ႉႁိုဝ်ၵေႃႈယဝ်ႉ မႃးတီႈလိူၵ်ႈတင်ႈၵေႃႈယဝ်ႉ တေမႃးတီႈလၢၵ်ႈတင်ႈၵေႃႈယဝ်ႉ ၵူၺ်းၵႃႈ လူဝ်ႇလႆႈပဵၼ်ၽၢႆႇဢွင်ႇပေႉ ၼႃႇ။ ဢၼ်ၼႆႉ သိုၵ်းမၢၼ်ႈၼႆႉ မၼ်းႁၼ်ၼႅဝ်းတၢင်းဢၼ်ၼႆႉသေလႄႈ ၸင်ႇမၼ်းၶႂ်ႈလိူၵ်ႈတင်ႈ။ ၵမ်းၼႆႉ ထႅင်ႈတၢင်းၼိုင်ႈ တီႈသိုၵ်းမၢၼ်ႈတေလဵၼ်ႈၼၼ်ႉၼႆ ပေႃးဝႃႈလိူၵ်ႈတင်ႈဢဝ် သင်ၸိူဝ်ႉ လိူၵ်ႈတင်ႈၼႆႉ တႃႇတေဢမ်ႇပေႉတႄႉ မၼ်းမီး ယွၼ်ႉပိူဝ်ႈၶဝ်ဝၢင်းၽႅၼ်ဝႆႉၶႃႈ။ ၼႂ်းပိုၼ်ႉတီႈ ၸိူဝ်းဢၼ်ၸၢဝ်းၶိူဝ်းၵုမ်းၵမ်ၼၼ်ႉ ၸၢဝ်းၶိူဝ်းၶဝ်ၼၼ်ႉ မီးလွင်ႈလိူၵ်ႈတင်ႈ။ ၵူၺ်းၵႃႈ သိုၵ်းမၢၼ်ႈၼႆႉ မၼ်းမီးသုၼ်ႇလိူၵ်ႈတင်ႈလႆႈ ၼႂ်းပိုၼ်ႉတီႈ သိုၵ်းမၢၼ်ႈၵုမ်းၵမ် ၸိူင်ႉၼႆၵေႃႈ မၼ်းတိုၼ်းပေႉဢႃႉ။ ၵမ်းၼႆႉ ပေႃးမၼ်းပေႉဢႃႉၼႆ ၵမ်းၼႆႉ ၼင်ႇႁိုဝ်တေမီးလွင်ႈ ဢၼ်တၢင်ႇမိူင်းလႆႈယွမ်းႁပ်ႉ ၵေႃႈတေငုပ်ႉငီႉတၢင်ႇမိူင်း ဢဝ်ၵဵဝ်ႇၶွင်ႈၼႂ်းလွင်ႈ ၶူဝ်းၶွင်ၼိူဝ်လိၼ် တႂ်ႈလိၼ် ၼႂ်းၼမ်ႉၼႆႉ ဢၢပ်ႈပၼ်တၢင်ႇမိူင်း ႁႂ်ႈတၢင်ႇမိူင်းၼႆႉ ၶဝ်ႈမႃးမီးသုၼ်ႇလႆႈႁဵတ်းသၢင်ႈ။ ပေႃးဝႃႈတၢင်ႇမိူင်းလႂ် တီႈမၼ်းလႆႈၽွၼ်းလီမိူင်းၼၼ်ႉ ၵေႃႈတေယွမ်းႁပ်ႉ ပၢင်လိူၵ်ႈတင်ႈသိုၵ်းမၢၼ်ႈၶိုၼ်ႈမႃး။ ဢၼ်ၼၼ်ႉ မၼ်းတေၵိူတ်ႇၶိုၼ်ႈၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸၢဝ်းၶိူဝ်းၶဝ်ၼၼ်ႉၼႆႉ ဢၼ်တိုၵ်းတေႃးၽိတ်းမေႃးၵၼ်မႃးၸိူဝ်းၼၼ်ႉၼႆႉ ၵမ်းလိုၼ်းသုတ်းမႃး မၼ်းတေဢမ်ႇၺႃးသင်တႄႉတႄႉ။ မၼ်းတေလႆႈသိုပ်ႇထဵင်ၵၼ် ၽိတ်းၵၼ် ႁိမ်ၵၼ် ၼႃႈလိၼ်ၵဝ်ၼႃႈလိၼ်မႂ်းႁေ တေဢွၼ်ၵၼ်ၵဵပ်းၶဝ်ႈ ၵဵပ်းၼမ်ႉ ၵဵပ်းငိုၼ်း ၵဵပ်းသိုၵ်း ၵဵပ်းၶွၼ်ႇၵႂႃႇႁႂ်ႈၼႆ တိၵ်းတိၵ်းႁေလႄႈ ၵူၼ်းမိူင်းၼႆႉ တေမိူဝ်ႇၸၢၼ်ႈၼႂ်းၽၢႆႇလုၵ်ႉၽိုၼ်ႉ။ ၵမ်းလိုၼ်းမႃး ၵူၼ်းမိူင်းၼႆႉ တေၶိုၼ်းပိုင်ႈဢိင်ၽၢႆႇၽူႈမိူၵ်ႈမႆႈ ၽူႈမီးဢႃႇၼႃႇ ၽူႈဢၼ်မီးႁႅင်း ၼႃႇ။ ၵူၼ်းမိူင်းတေလိူၵ်ႈၶိုၼ်းၽၢႆႇၼၼ်ႉၶိုၼ်းၶႃႈ။ ဢၼ်ၼႆႉပဵၼ်ဢၼ်တီႈႁဝ်းၶႃႈဢမ်ႇၶႂ်ႈမၼ်းပဵၼ် ယဝ်ႉၵေႃႈဢမ်ႇၶႂ်ႈႁၼ် ၵူၺ်းၵႃႈ လႅပ်ႈတေဢမ်ႇလွတ်ႈလႆႈ။ ယွၼ်ႉပိူဝ်ႈလႆႈၶႃႈဝႃႈၼၼ်ၼႃႇၼႆႉ မိူၼ်ၸိူင်ႉၼင်ႇႁဝ်းၶႃႈမႃးတူၺ်း ပႆႇၵႂႃႇတူၺ်းၵႆ ႁဝ်းမႃးတူၺ်းတပ်ႉသိုၵ်းတႆးဝႃႈ သိုၵ်းတႆးၼႆႉ ၵူႈပွၵ်ႈၼႆႉ ႁဝ်းမုင်ႈမွင်း ဝၼ်းၼိုင်ႈမၼ်းတေၽွမ်ႉၵၼ်ၼႃႇ။ ပေႃးၽွမ်ႉၵၼ်မႃးၼႆ ႁဝ်းတေမီးႁႅင်းဢႃႉ။ ပေႃးမီးႁႅင်း ႁဝ်းတေပေႉလႆႈသိုၵ်းမၢၼ်ႈဢႃႉ၊ ႁဝ်းတေလႆႈမိူင်းၵွၼ်းၶေႃ။ တႆးႁဝ်းမုင်ႈမွင်းၸိူင်ႉၼႆမႃး ပီယၢဝ်းၶၢဝ်းႁိုင်။ ထိုင်မႃးဝၼ်းမိူဝ်ႈၼႆႉ တႆးပွင်ႇၸႂ်လီမႃး၊ တႆးၶဝ်ႈၸႂ်ၼမ်မႃး ၵဵဝ်ႇၶွင်ႈလွင်ႈၵၢၼ်မိူင်းၵၢၼ်သိုၵ်း တႄႉတႄႉဝႃႈဝႃႈ။ ပေႃးဝႃႈ ႁဝ်းလႅပ်ႈတေပေႉၼႆ ႁဝ်းၼၼ်ႉတေၽိတ်းၵၼ်ၶိုၼ်းၼေႃႈ ၼႃႇ။ ပေႃးဝႃႈၵၢၼ်မိူင်းမၼ်းၵႂႃႇလႆႈလီယဝ်ႉၼႆ တၢင်ႇမူႇတၢင်ႇၸုမ်းတေၶဝ်ႈၸီႇမႃးၸွမ်း တေယႃႉ တေၸႅၵ်ႇ တေထႅၵ်ႇ။ ပေႃးႁဵတ်းၸိူင်ႉၼၼ်ၼႆ သိုၵ်းႁဝ်းၼင်ႇၵၼ် ဢဝ်ၶိုၼ်းမၢင်ၵၼ် ႁိမ်ၼႃႈလီၼႃႈတီႈၵၼ်။ ၵမ်းၼႆႉ ၵူၼ်းမိူင်းၵေႃႈ ဢၼ်ဝႃႈႁၢပ်ႇလႆႈမႃးပႃးလႆႈၵႃႈၼႆႉ မၼ်းၵႃႈ ဢၼ်ၸုင်ၵေႃႈလူဝ်ႇၸုင် ဢၼ်ၸေးၵေႃႈလူဝ်ႇၸေး ဢၼ်ႁၢပ်ႇၵေႃႈလူဝ်ႇႁၢပ်ႇ ဢၼ်မႅၵ်ႇၵေႃႈလူဝ်ႇမႅၵ်ႇ ဢၼ်တဵင်ႇတပုၵ်ႉၵေႃႈ တိုၼ်းလူဝ်ႇလႆႈႁဵတ်း။ ယွၼ်ႉဝႃႈ ဢၼ်တူဝ်ယွၼ်းၵိၼ်မၼ်းၼမ် တူဝ်ၸွႆႈထႅမ်မၼ်းဢေႇ ၼႃႇ။ ၵူၼ်းမိူင်းတႆး ၸၢဝ်းၶိူဝ်းတႆး လႆႈထူပ်းယူႇၼႂ်းၶၢဝ်းယၢမ်းမိူဝ်ႈလဵဝ်။ သင်ဝႃႈႁဝ်းမီးငိုၼ်းၼႆ ၶႂ်ႈလူင်းတိုၼ်းလၢင်းႁဵတ်းသေၸိူဝ်ႉသေလွင်ႈၼႆ သၢင်ႈၶွၼ်ႇပၼ်ၸုမ်းၼႆႉ ပၼ်ၸုမ်းၼၼ်ႉၵေႃႈဢမ်ႇလႆႈ၊ ပၼ်ၸုမ်းၼၼ်ႉ ပၼ်ၸုမ်းပုၼ်ႉၵေႃႈဢမ်ႇလႆႈ။ ၸုမ်းၼိုင်ႈၶဝ်လႄႈဝႃႈ ၸုမ်းၼၼ်ႉ သူယင်းၸွႆႈယူႇ ႁဵတ်းႁိုဝ် ၸုမ်းႁဝ်းသူဢမ်ႇၸွႆႈ၊ သူၼႆႉၸပ်းၽၢၵ်ႇ လွင်ႈလွတ်ႈၽေး လွင်ႈႁူမ်ႇလူမ်ႈ တေဢမ်ႇမီး။ ၵႃႈတေလႆႈၸွႆႈပႃးၸုမ်းၼၼ်ႉ၊ ၸွႆႈၸုမ်းၼၼ်ႉယဝ်ႉ ၵမ်းၼႆႉ ၸုမ်းထီႉသၢမ် ၶဝ်ႈမႃးယွၼ်း ႁဵတ်းႁိုဝ် သွင်ၸုမ်းၼၼ်ႉ သူယင်းၸွႆႈ၊ ၸုမ်းႁဝ်းၼႆႉ သူဢမ်ႇၸွႆႈ သူဢမ်ႇသၢင်ႈၶွၼ်ႇ သူဢမ်ႇပၼ်ႁႅင်း၊ ပွင်ႇဝႃႈ သူၼႆႉၸပ်းၽၢၵ်ႇ။ ၸုမ်းထီႉသၢမ်ၵေႃႈ ႁႃတၢင်းၽိတ်းပူဝ်ႉသႂ်ႇၵူၼ်းမိူင်း။ ၵမ်းလိုၼ်းမႃး ၵူၼ်းမိူင်းႁဝ်း ၸိူဝ်းဢၼ်မီးပိင်ႇၺႃႇၼမ်ႉၵတ်ႉ ၸိူဝ်းဢၼ်မေႃၵႃႉမေႃၶၢႆၼၼ်ႉၵေႃႈ ယူႇယၢပ်ႇၶႃႈ။ ၵမ်းၼႆႉ တႃႇတေယူႇလွတ်ႈလႆႈၼႆႉ တေလႆႈပိုင်ႈဢိင်ၽႂ်လႃႇၼႆ တေလႆႈပိုင်ႈဢိင် ၸဝ်ႈဢႃႇၼႃႇဢၼ်ယႂ်ႇလိူဝ်သေတၢင်ႇၸုမ်း၊ ပေႃးၸွႆႈၸုမ်းလဵဝ် ပၼ်ႁႅင်းၸုမ်းလဵဝ်ၵေႃႈ ယဝ်ႉယဝ်ႉ။ ဢၼ်ၼၼ်ႉတေပဵၼ်ၽႂ်ၶႃႈ၊ တေပဵၼ်ၽၢႆႇလူင်ပွင်ၸိုင်ႈ။ လူင်ပွင်ၸိုင်ႈတေပဵၼ်ၽႂ်ၶႃႈ၊ ၵေႃႈပဵၼ်သိုၵ်းမၢၼ်ႈၶိုၼ်းမိူၼ်ၵဝ်ႇဝႆႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵူၼ်းမိူင်းၸိူဝ်းမေႃၵႃႉမေႃၶၢႆ ၵူၼ်းမိူင်းၸိူဝ်းမီးၺၢၼ်ႇဢွၵ်းဢေႃ ၵၢၼ်ၵႃႉၵၢၼ်ၶၢႆၸိူဝ်းၼႆႉ တေလိူၵ်ႈၸုၵ်းယူႇၽၢႆႇသိုၵ်းမၢၼ်ႈၶိုၼ်းၶႃႈ။ ၵမ်းၼႆႉ ပေႃးၸုၵ်းယူႇၽၢႆႇသိုၵ်းမၢၼ်ႈယဝ်ႉၼႆ ၵပ်းသိုပ်ႇၵႃႉၶၢႆလႆႈမိူင်းတေႃႇမိူင်း။ ပိူၼ်ႈမိူင်းထႆး ပိူၼ်ႈႁွင်ႉဝႃႈ ဢေႇၵၸူၼ်းၶႃႈၼေႃႈ။ ဝႃႈဢေႇၵၸူၼ်းၼႆႉ မၼ်းၸင်ႇဝႃႈ ၼႂ်းတူဝ်တႅၼ်းၵူၼ်းမိူင်းၼႆႉၵေႃႈ ၵၢၼ်ၵႃႉၵၢၼ်ၶၢႆၼႆႉ ဢေႇၵၸူၼ်းၼႆႉ မိူင်းၼိုင်ႈလႄႈမိူင်းၼိုင်ႈ ၶဝ်ယိပ်းမိုဝ်းၵၼ်ၼေႃႈ။ ပေႃးဝႃႈယိပ်းမိုဝ်းလႆႈ ဢေႇၵၸူၼ်း မိူၼ်ၸိူင်ႉၼင်ႇ ဢေႇၵၸူၼ်းမိူင်းထႆး ယိပ်းမိုဝ်းလႆႈ ဢေႇၵၸူၼ်းမိူင်းမၢၼ်ႈၼႆႉ ၵမ်းၼႆႉ ၽၢႆႇလူင်ပွင်ၸိုင်ႈ တင်းသွင်ၽၢႆႇၼၼ်ႉ တေလႆႈဢဝ်ပုၼ်ႈၽွၼ်းႁူမ်ႇလူမ်ႈမၼ်း။ ဢၼ်ၼၼ်ႉ ဢေႇၵၸူၼ်းၼႆႉ ပေႃးမၼ်းတႄႉတႄႉၼႆ ၵႂၢမ်းတႆးမၼ်းပဵၼ်ၼႂ်းၽၢႆႇၵူၼ်းမိူင်းၶႃႈၼေႃႈ၊ ၽၢႆႇၵၢၼ်ၵႃႉၶၢႆၵူၼ်းမိူင်း ဢမ်ႇၵဵဝ်ႇၶွင်ႈလူင်ပွင်ၸိုင်ႈ။ ၵူၺ်းလူင်ပွင်ၸိုင်ႈၼႆႉ မီးပုၼ်ႈၽွၼ်း ဢဝ်ပုၼ်ႈၽွၼ်းႁူမ်ႇလူမ်ႈပၼ် ဢေႇၵၸူၼ်းၼႆႉ မၢင်ၼႃႈၵၢၼ်မၢင်ဢၼ်ၼႆႉ တေလႆႈႁပ်ႉတေႃႇလူင်ပွင်ၸိုင်ႈ၊ ၵူၺ်းၵႃႈ လူင်ပွင်ၸိုင်ႈၼၼ်ႉ တေလႆႈဢဝ်ႁူမ်ႇလူမ်ႈပၼ် ၽၢႆႇၵူၼ်းမိူင်း ၸိူဝ်းဢၼ်ၵႃႉၶၢႆ။ ၵူႈမိူင်းမိူင်းၼႆႉ မီးဢေႇၵၸူၼ်း၊ ဢေႇၵၸူၼ်းၼႆႉ တႄႉတႄႉမၼ်းၼႆႉ မၢင်ပိုၼ်ႉတီႈၵေႃႈ ပိုင်ႈဢိင်လူင်ပွင်ၸိုင်ႈ၊ မၢင်ပိုၼ်ႉတီႈၵေႃႈ လူင်ပွင်ၸိုင်ႈပိုင်ႈဢိင်ၶဝ်။ မိူၼ်ၸိူင်ႉၼင်ႇ ႁဝ်းၶႃႈယူႇတၢင်းမိူင်းထႆး သဵၼ်ႈတၢင်း တႃႇတေႁဵတ်းသဵၼ်ႈတၢင်းၼိုင်ႈသဵၼ်ႈၼၼ်ႉၼႆႉ ၵူၼ်းၵေႃႉတေမီးဢႃႇၼႃႇသေ ၸႂ်ႉႁဵတ်းပၼ်ႁဵတ်းၸၢင်ႈလႆႈၼၼ်ႉၼႆႉ တေလႆႈပဵၼ်လူင်ပွင်ၸိုင်ႈ။ ၵူၺ်းၵႃႈ ၵူၼ်းၵေႃႉတေမႃးႁပ်ႉၼႃႈၵၢၼ်တၢင်းငၢၼ်း တီႈလူင်ပွင်ၸိုင်ႈၼၼ်ႉ ပဵၼ်ၽၢႆႇဢေႇၵၸူၼ်း။ ယွၼ်ႉပိူဝ်ႈ လူင်ပွင်ၸိုင်ႈၼႆႉ ၶဝ်မီးဢႃႇၼႃႇ မီးပၵ်းပိူင် မီးမၢႆမီႈယူႇၼႂ်းၵမ်မိုဝ်း။ ၵူၺ်းၵႃႈ ၶဝ်ဢမ်ႇမီးၵူၼ်းတႃႇတေႁဵတ်း၊ ၶဝ်ဢမ်ႇမီးၶိူင်ႈမိုဝ်းတႃႇတေႁဵတ်း၊ ၵေႃႈၸၼ်ဢဝ်ဢေႇၵၸူၼ်းၼၼ်ႉၶဝ်ႈမႃး၊ ၸၼ်ဢဝ်ၽၢႆႇၵူၼ်းမိူင်းၶဝ်ႈမႃးႁဵတ်းၼႆ။ ဢၼ်ၼႆႉ ၶဝ်ယူႇၼႂ်းတူဝ်တႅၵ်ႈမၼ်းၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆ ဝၼ်းမိူဝ်းၼႃႈၼၼ်ႉၼႆ ၵူၼ်းမီးငိုၼ်း လႄႈ ၵူၼ်းၸိူဝ်းဢၼ်မေႃၵႃႉၶၢႆတေႃႇၼွၵ်ႈမိူင်းၼႂ်းမိူင်းၼၼ်ႉ မၼ်းတေၸုၵ်းယူႇၽၢႆႇၽူႈမီးဢႃႇၼႃႇဢၼ်သုင်သုတ်းၵူၺ်း။ ပေႃးဝႃႈႁဵတ်းၵေႃႉၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႆ လႆႈပၼ်ၵႂႃႇၵူႈၸုမ်း။ ၵူၺ်းၵႃႈ ဢမ်ႇမီးၸုမ်းလႂ်ႁူမ်ႇလူမ်ႈပၼ်လႆႈ။ ၵူႈၸုမ်းၸုမ်းၼၼ်ႉ တေယွၼ်းၵိၼ်ၵူၼ်းမီးငိုၼ်းဢႃႉ။ ၵူႈၸုမ်းၸုမ်းၼၼ်ႉ တေတဵၵ်းဝၵ်ႉၶၢၼ်းဢဝ်ၵူၼ်းတီႈမီးငိုၼ်းဢႃႉ။ ၵမ်းၼႆႉ ပေႃးဝႃႈပဵၼ်သင်မႃးၼႆ ဢမ်ႇမီးၽႂ်ႁူမ်ႇလူမ်ႈပၼ်လႆႈ။ ၵူၺ်းၵႃႈ ပေႃးႁဵတ်းၵေႃႉလူင်ပွင်ၸိုင်ႈ ပေႃးၼႆၸိုင် ယူႇၼႂ်းၼႃမ်းလူင်ပွင် ယူႇၼႂ်းၼႃမ်းၵူၼ်းလူင်ပွင်ၸိုင်ႈ ႁဵတ်းၵၢၼ်ၵႃႉၶၢႆ ၵပ်းသိုပ်ႇတေႃႇမိူင်းတေႃႇမိူင်းႁႂ်ႈၼႆ လူင်ပွင်ၸိုင်ႈၵေႃႈ ႁူမ်ႇလူမ်ႈပၼ်လႆႈ။ ၶဝ်ၵေႃႈလႆႈလဵင်ႉၽၢႆႇလဵဝ်ၵူၺ်း လဵင်ႉလူင်ပွင်ၸိုင်ႈတၢင်းလဵဝ်ၵူၺ်း။ ၵမ်းၼႆႉ ၽၢႆႇၸၢဝ်းၶိူဝ်းၸိူဝ်းယိပ်းၵွင်ႈၵၢင်ႇ ဢၼ်ႁႃယွၼ်းၵိၼ်ဢဝ်ၸိူဝ်းၼႆႉၶႃႈ ဢူတ်းယၢၵ်ႇပၢၵ်ႇႁႅင်ႈဢႃႉ ၵမ်းၼႆႉ။ ပေႃးႁဵတ်းၸိူင်ႉၼၼ်မႃးၼႆ ၵူၼ်းမိူင်းၵေႃႈၵိၼ်လႆႈယဝ်ႉ။ ပေႃးဝႃႈမီးသထေး မီးၵူၼ်းမီးငိုၼ်း မီးၵူၼ်းမေႃၵႃႉမေႃၶၢႆဢဝ် ပေႃးၼႆၸိုင် ၵူၼ်းမိူင်းၼႆႉၵိၼ်လႆႈယဝ်ႉ။ ယွၼ်ႉပိူဝ်ႈၶဝ်ဢမ်ႇၸၢင်ႈၵႂႃႇယွၼ်းတီႈၵူၼ်းမီးဢဝ် ၵမ်းၼႆႉ ၶဝ်လႆႈၵႂႃႇယွၼ်းတီႈၵူၼ်းၽၢၼ် ၶဝ်လႆႈၵႂႃႇယွၼ်းတီႈၸဝ်ႈႁႆႈၸဝ်ႈၼႃးၸဝ်ႈသူၼ်ၼႃႇ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႃႇ တေမိပ်ႇၵူၼ်းမိူင်းတူဝ်ၵဝ်ႇလႆႈ။ ၵမ်းလိုၼ်းမႃး ၵူၼ်းမိူင်းတူဝ်ၵဝ်ႇ ၵူၼ်းၶိူဝ်းတူဝ်ၵဝ်ႇၼၼ်ႉ တေပၢႆႈၶဝ်ႈႁႃၽူႈမီးဢႃႇၼႃႇလႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉ တေႁဵတ်းႁႂ်ႈၸၢဝ်းၶိူဝ်းၶဝ် ၶိုၼ်းဢူၼ်ႈဢွၼ်ႇၶိုၼ်းၶႃႈ။ ပေႃးၶဝ်ဢမ်ႇၽွမ်ႉမိူၼ်တင်းၵၢၼ်မိူင်းၵၢၼ်သိုၵ်း ၶဝ်တေၶိုၼ်းဢူၼ်ႈဢွၼ်ႇၶိုၼ်းၼႄႈၼွၼ်းၼေႃႈ။ ႁဝ်းၶႃႈမႃးတူၺ်းလႄႈ မိူဝ်ႈလဵဝ်ၼႆႉ ႁဝ်းပႆႇတူၺ်းၵႆ ႁဝ်းၶႃႈၶိုၼ်းမႃးတူၺ်း တပ်ႉသိုၵ်းတႆးႁဝ်းၼႆႉ တီႈၵဵပ်းၶွၼ်ႇႁဝ်းၵေႃႈ ၵဵပ်းမႃး၊ ဢၼ်လႆႈသၢင်ႈၵေႃႈ တေလႆႈသၢင်ႈလႆႈတီႈဢႃႈ ၼႃႈ။ ႁူမ်ႇမႃးႁၢင်ႈႁႅင်းဢႃႈ၊ ၽၢႆႇလႂ်ၵေႃႈ လူဝ်ႇလႆႈၸွႆႈ၊ ၽၢႆႇလႂ်ၵေႃႈ လူဝ်ႇလႆႈထႅမ်။ ၵမ်းၶူဝ်းၶဵဝ်ဝႃႈ ၵမ်းၶူဝ်းလၢႆးဝႃႈ ၵမ်းဝႃႉဝႃႈ ၵမ်းပျီႇတူႉၸိတ်ႉဝႃႈ ၼႃႈ၊ လၢႆးလႂ်ၵေႃႈ လူဝ်ႇလႆႈၸွႆႈ။ ၵမ်းသိုၵ်းမၢၼ်ႈမႃးၵေႃႈ တေလႆႈၶိုၼ်းပၼ်သိုၵ်းမၢၼ်ႈဢႃႈ၊ ပၼ်သီႇႁူဝ်ႁႃႈတၢင်း ဢၼ်ႁူမ်ႇလူမ်ႈပၼ်ၼၼ်ႉ မီးၸုမ်းလႂ်။ ၵမ်းလိုၼ်းမႃး ၼႃႈၵၢၼ်တၢင်းငၢၼ်းၸဝ်ႈၵဝ်ႇၼၼ်ႉ ၵႂႃႇလႆႈလူမ်ႉ ၼႃႈ၊ လူင်းတိုၼ်းလၢင်းႁူဝ်ႁဵင်သႅၼ် ၼမ်ႉမျၢတ်ႈမၼ်း လႆမႃးႁူဝ်ပၢၵ်ႇ ၼႆႉၵေႃႈ တိုၼ်းယူႇလႆႈၶႃႈ။ ၵေႃႈၼႆ ပေႃးဝႃႈ ပဵၼ်ၸိူင်ႉၼၼ်မႃးၼႆ သထေးၼႆႉ တေပၢႆႈၵႂႃႇၸူးၽႂ်ၶႃႈ။ ႁဝ်းၶႃႈမႃးတူၺ်း သထေးမိူင်းမၢၼ်ႈၼႆႉ ဝၼ်းမိူဝ်ႈၼႆႉ ပၢႆႈၵႂႃႇၸူးဝႅတ်ႉၼၢမ်း၊ ပၢႆႈၵႂႃႇၸူးၶႄႇ၊ ပၢႆႈမႃးၸူးထႆး မီးတင်းၼမ်ၶႃႈ။ ၵေႃႈၼႆ ပိူၼ်ႈမႃးၼႂ်းၼၢမ်းဢီႈသင်လႃႇၼႆ မႃးၼႂ်းၼၢမ်းလူင်ပွင်ၸိုင်ႈ မိူင်းတေႃႇမိူင်း ႁႂ်ႈႁဵတ်းၵၢၼ်ၵႃႉၵၢၼ်ၶၢႆ။ မိူၼ်ၸိူင်ႉၼင်ႇ ဢေႇၵၸူၼ်းမိူင်းမၢၼ်ႈၼႆႉ ဢၼ်ၼႆႉ ၶႃႈတေၵႂၢမ်းထႆးၼေႃႈ တႆးဝႃႈ ၵႂၢမ်းတႆးတေဝႃႈ ၽၢႆႇၵူၼ်းမိူင်း ၵၢၼ်ၵႃႉၶၢႆမိူင်းမၢၼ်ႈၼႆႉ ၶဝ်မႃးလူင်းတိုၼ်းလၢင်းၼႂ်းမိူင်းထႆးၼႆႉ လူင်ပွင်ၸိုင်ႈမိူင်းမၢၼ်ႈၼႆႉ လူင်ပွင်ၸိုင်ႈမိူင်းထႆး တေလႆႈႁပ်ႉႁူႉ။ လူင်ပွင်ၸိုင်ႈမိူင်း ပေႃးမႃးလူင်းတိုၼ်းလၢင်းၼႂ်းမိူင်းထႆး လူင်ပွင်ၸိုင်ႈမိူင်းထႆး တေလႆႈပုၼ်ႈၽွၼ်း ၵႅတ်ႇၶႄႁႄႉၵင်ႈတူၺ်း ထိုင်ပၼ်လွင်ႈႁူမ်ႇလူမ်ႈ။ ၵမ်းၼႆႉ ၽၢႆႇဢေႇၵၸူၼ်းမိူင်းထႆးၼႆႉ မိူဝ်းလူင်းၼႂ်းမိူင်းမၢၼ်ႈၼႆႉ ၽၢႆႇလူင်ပွင်ၸိုင်ႈမိူင်းမၢၼ်ႈၶဝ်ၵေႃႈ တိုၼ်းတေလႆႈပုၼ်ႈၽွၼ်းႁူမ်ႇလူမ်ႈတူၺ်း ထိုင်ပၼ် ၼင်ႇႁိုဝ်တေမီးၵူၼ်းလူင်းတိုၼ်းလၢင်း ၼႂ်းလူင်ပွင်ၸိုင်ႈ ၼႃႈ။ ၵူႈမိူင်းမိူင်းၼႆႉ ၶဝ်လူဝ်ႇ ၶဝ်ဝႃႈ ၼၵ်ႉလူင်းတိုၼ်းၼေႃႈ ၽၢႆႇၸဝ်ႈတိုၼ်းလၢင်းၶဝ်ၼႆႉ ၵူႈမိူင်းမိူင်းၼႆႉ ပိူၼ်ႈလူဝ်ႇၵူၼ်းဢၼ်မေႃလူင်းတိုၼ်းလၢင်း။ ယွၼ်ႉပိူဝ်ႈၸိူင်ႉၼႆ တႄႉဝႃႈ ဝႅတ်ႉၼၢမ်းၶဝ် ၵၢၼ်မိူင်းၶဝ်မၼ်းၵိုမ်း၊ ဝႅတ်ႉၼၢမ်းၶဝ်ၼႆႉၸၼ်ၵႂႃႇ၊ မိူင်းထႆးၼႆႉ ၵႆႉပိၼ်ႇပၢႆႇလႅၵ်ႈလၢႆႈၵၼ်၊ လူင်ပွင်ၸိုင်ႈမၼ်း ၵမ်းၵမ်းလႅၵ်ႈ ၵမ်းၵမ်းလၢႆႈ။ ဢၼ်ပဵၼ်ၸဝ်ႈသထေးလူင်မိူင်းထႆးၶဝ် လၢႆလၢႆၵေႃႉၵေႃႈ ဢွၼ်ၵၼ်ၵႂႃႇတင်ႈၵၢၼ်ၵႃႉၵၢၼ်ၶၢႆ ၵၢၼ်ပၢႆးမၢၵ်ႈမီး ၼႂ်းမိူင်းဝႅတ်ႉၼၢမ်းၵႂႃႇတင်းၼမ် ၼႃႈ။ ဢၼ်ၸိူင်ႉၼင်ႇ မိူဝ်ႈၵူႈပွၵ်ႈၼႆႉ ၵျႃႇပၢၼ်ႇၼႆႉ မႃးလူင်းတိုၼ်းလၢင်းၼႂ်းမိူင်းထႆးၼမ်၊ ဝၢႆးလင်မႃးၼႆႉ မိူင်းထႆးၵႆႉၽိတ်းၵၼ် ၵႆႉႁိမ်ဢႃႇၼႃႇၵၼ်။ ၵမ်းလိုၼ်းမႃးၼႆႉ ၽၢႆႇတၢင်းၵျႃႇပၢၼ်ႇၶဝ်ၵေႃႈ ၶၢႆႉတီႈယူႇၶဝ် ၶၢႆႉၵၢၼ်ၵႃႉၵၢၼ်ၶၢႆ ဢဝ်ၵႂႃႇလူင်းတၢင်းဝႅတ်ႉၼၢမ်း။ ၸိူင်ႉၼႆမၼ်းၵိူတ်ႇၶိုၼ်ႈ။ တႄႇဝႃႈ မိူင်းတီႈဢၼ်မၼ်းႁူမ်ႇလူမ်ႈပၼ်လႆႈ ၸဝ်ႈသထေးၶဝ်ၼၼ်ႉၼႆႉ ၸဝ်ႈသထေးၼႆႉ တေပၢႆႈဢွၵ်ႇ။ ပေႃးၸဝ်ႈသထေးပၢႆႈဢွၵ်ႇၼႆ ၵူၼ်းၽၢၼ်ၼႆႉ ယူႇဢမ်ႇလႆႈဢဝ်ၵမ်းၼႆႉ။ ယွၼ်ႉဝႃႈ ပေႃးမီးသထေးလူင်းတိုၼ်းလၢင်းၼႆ ၵူၼ်းၽၢၼ်ၸွင်ႇတေမီးၵၢၼ်မီးငၢၼ်း မီးငိုၼ်းမီးလၢႆးလႆႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ၵူၼ်းမိူင်းၼႆႉ ႁဵတ်းမၢၵ်ႇၶဝ်ႈတဝ်ႈၼမ်ႉ ႁဵတ်းဢွၵ်ႇၶူဝ်းႁိူဝ်ႈၶူဝ်းသူၼ်မႃးၼႆႉ ဢမ်ႇမီးသထေးၵေႃႉလႂ် မႃးႁပ်ႉဢဝ်ၵႂႃႇၶၢႆသူင်ႇဢွၵ်ႇပၼ်။ ၵမ်းၼႆႉ ၵေႃႉမႃးႁပ်ႉဢဝ်ၵႂႃႇၶၢႆသူင်ႇဢွၵ်ႇပၼ်ၼၼ်ႉၵေႃႈ မၼ်းလႆႈသၢင်ႈၶွၼ်ႇမၼ်းၼမ်ၼႃႇ။ ပေႃးမၼ်းသၢင်ႈၶွၼ်ႇမၼ်းၼမ်ၼႆ ၼမ်ႉမျၢတ်ႈတွၼ်ႈတႃႇမၼ်းပေႃးမီး မၼ်းတေလႆႈတဵၵ်းတီႈၽႂ်ၶႃႈ။ တေလႆႈတဵၵ်းၸဝ်ႈႁႆႈၸဝ်ႈၼႃး၊ ၸဝ်ႈႁႆႈၸဝ်ႈၼႃး ႁႂ်ႈၶၢႆပေႃးပေႃးပၼ်မၼ်းၵွၼ်ႇ မၼ်းၸင်ႇတေယူႇလႆႈ။ ၵမ်းၼႆႉ ၸဝ်ႈႁႆႈၸဝ်ႈၼႃး ပေႃးဝႃႈၶၢႆပေႃးပေႃးပၼ် ၸဝ်ႈတိုၼ်းလၢင်း ဢၼ်မႃးၵႃႉမႃးၶၢႆ ဢၼ်မႃးႁပ်ႉသိုဝ်ႉႁဝ်းၼၼ်ႉ ပေႃးၼႆၸိုင် ပေႃးၶဝ်တဵၵ်းႁဝ်းႁႅင်းၼႃႇ ႁဝ်းၵေႃႈဢမ်ႇၶၢႆလႆႈ၊ ႁဝ်းဢမ်ႇမီးတိုၼ်းလၢင်း တႃႇတေႁဵတ်းတၢင်းပီၼႃႈ။ ၵမ်းလိုၼ်းမႃး ၸဝ်ႈသထေးၵေႃႈ လႆႈယၢၼ်လႆႈပၢႆႈ၊ ၵူၼ်းၽၢၼ်ၵေႃႈ လႆႈပၢႆႈလႆႈယၢၼ်။ ၵမ်းလိုၼ်းမႃး ထူပ်းၽႂ်ၶႃႈ။ သိုၵ်းၼႆႉတႄႉ မၼ်းတွၼ်ႈတႃႇၸဝ်ႈၵဝ်ႇတႄႉ မၼ်းၵိုမ်းၼၼ်ႉၼႆ သိုၵ်းၵူႈၸုမ်းၸုမ်းၼႆႉ တေလႆႈႁၢင်ႈႁႅၼ်းသိုၵ်း၊ တေလႆႈႁၢင်ႈႁႅၼ်းၵူၼ်းၸဝ်ႈၵဝ်ႇ၊ တေလႆႈႁၢင်ႈႁႅၼ်းၵွင်ႈၸဝ်ႈၵဝ်ႇ တႃႇတေတဵၵ်းမိပ်ႇငႅၼ်းလႆႈ ၵူၼ်းမိူင်းၼႂ်းပိုၼ်ႉတီႈၸဝ်ႈၵဝ်ႇၼၼ်ႉ။ ပေႃးမီးႁႅင်းသိုၵ်းၼမ် တွၼ်ႈတႃႇၵဵပ်းၶွၼ်ႇ တွၼ်ႈတႃႇၶႂၢၵ်ႈၼႃႈလိၼ်ၼႃႈတီႈ လူဝ်ႇႁႅင်းသိုၵ်းၼမ်ၼမ်။ ၵူၺ်းၵႃႈ ဢမ်ႇမီးသင်လဵင်ႉၵၼ် ယွၼ်ႉဝႃႈ ၵူၼ်းမိူင်းၼႆႉ သၢင်ႈၶွၼ်ႇဢမ်ႇလႆႈဢႃႈ။ ယွၼ်ႉပိူဝ်ႈ ပၼ်ၸုမ်းၼႆႉ ၸုမ်းပုၼ်ႉၵေႃႈ ဢမ်ႇပေႃးၸႂ် တေလႆႈပၼ်ပႃးမၼ်းဢႃႈ။ ၵမ်းၼႆႉ ၸုမ်းတီႈႁဝ်းပၼ်ၵႂႃႇၼၼ်ႉၼႆႉ ၽၢႆႇထီႉၼိုင်ႈ ထီႉသွင် ထီႉသၢမ် မႃးယွၼ်းၵႂႃႇ ပၼ်ၵူႈၸုမ်းၼႃႇ ပေႃးဢမ်ႇပၼ်လႆႈ။ ပေႃးပၼ်ၸုမ်းၼိုင်ႈ ပၼ်ၸုမ်းၼိုင်ႈၼႆ သူၼႆႉ ဢမ်ႇၼပ်ႉယမ်ႁဝ်းလူင်၊ သူၼႆႉ ဢမ်ႇပၼ်ႁႅင်းႁဝ်းလူင်၊ သူၼႆႉ ပၼ်ႁႅင်းၽၢႆႇပုၼ်ႉလူင်၊ ၽၢႆႇပုၼ်ႉၵေႃႈ တေမႃးတဵၵ်း တေလႆႈပၼ်ၵူႈၽၢႆႇဢႃႈ။ ပၼ်ၵူႈၽၢႆႇ ၵမ်းၼႆႉ တွၼ်ႈတႃႇၵူၼ်းၵႃႉၵူၼ်းၶၢႆ တေႁႂ်ႈယူႇလွတ်ႈ၊ တွၼ်ႈတႃႇၸဝ်ႈႁႆႈၸဝ်ႈၼႃး တေႁႂ်ႈယူႇလွတ်ႈ၊ ဢမ်ႇယူႇလွတ်ႈၶႃႈ၊ ဢမ်ႇယူႇလွတ်ႈလႆႈၶႃႈ။ ယွၼ်ႉမႃးၼႃႇ ယွၼ်ႉပိူဝ်ႈ ၸုမ်းယိပ်းၵွင်ႈတင်းလၢႆၸိူဝ်းၼၼ်ႉ ဢမ်ႇႁူမ်ႇလူမ်ႈပၼ်လႆႈၸဝ်ႈသထေး။ ၸဝ်ႈသထေးၼၼ်ႉ ၶဝ်မီးငိုၼ်းၼႃႇ ၶဝ်ၵေႃႈယူႇမိူင်းလႂ်ၵေႃႈလႆႈၼႃႇ။ ၶဝ်မႃးယူႇၼႂ်းမိူင်းထႆးၼႆႉ ၶဝ်ယူႇၼႂ်းၼၢမ်း တူဝ်တႅၼ်းၼၼ်ႉၵေႃႈ ၵူၼ်းၶွင်လူင်ပွင်ၸိုင်ႈမိူင်းၼၼ်ႉသေလႄႈ ၵပ်းသိုပ်ႇလူင်ပွင်ၸိုင်ႈမိူင်းၸဝ်ႈၵဝ်ႇဢေႃႈၵေႃႈ ၵပ်းသိုပ်ႇလူင်ပွင်ၸိုင်ႈၼွၵ်ႈမိူင်းဢေႃႈၼႆႉ လူင်ပွင်ၸိုင်ႈတင်းသွင်ၽၢႆႇ ငူပ်ႉငီႉၵၼ်။ ၵမ်းလိုၼ်းမႃး ဢဝ်ၸဝ်ႈတိုၼ်းလၢင်းၼၼ်ႉ မႃးလူင်းတိုၼ်းလၢင်းတၢင်ႇမိူင်း။ ယုၵ်ႉတူဝ်တႅၼ်းဢႃႈ ၸဝ်ႈတိုၼ်းလၢင်းမိူင်းႁူမ်ႈတုမ်တူဝ်ၶႃႈ မႃးယူႇမိူင်းထႆးၼႆႉ မၼ်းတေမႃးႁဵတ်းၼႃႈၵၢၼ်တၢင်းငၢၼ်းၼႂ်းမိူင်းထႆး၊ မၼ်းတေၸၢင်ႈၵူၼ်းၼႂ်းမိူင်းထႆး၊ ၵူၼ်းဢၼ်မႃးယူႇၼႂ်းမိူင်းထႆးၼႆႉ ႁဵတ်းၵၢၼ်မၼ်းၶႃႈ။ ၵမ်းၼႆႉ ၵူၼ်းဢၼ်ယူႇၼႂ်းမိူင်းတႆး လူးတေႁဵတ်းၵၢၼ်ၼႆလႄႈ ႁဵတ်းၵၢၼ်ႁႆႈၵၢၼ်သူၼ် ႁဵတ်းၵၢၼ်ႁႆႈၵၢၼ်ၼႃးၼႆႉ ႁဵတ်းလႆႈႁဵတ်းၼမ်ၼႃႇ၊ ၶၢႆၵေႃႈလႆႈၶၢႆယူႇ၊ ၵူၺ်းၵႃႈ မၼ်းလႆႈၶၢႆပေႃး။ ၵူၺ်းၵႃႈ ပေႃးႁဝ်းလူဝ်ႇသိုဝ်ႉမႃး မႄႈဢေႃးၸႃႇမၼ်းၼႆႉ ၼမ်ႉမၼ်းၶိူင်ႈၸၢၵ်ႈႁဝ်းၼႆႉ ၸၢၵ်ႈထႆၸၢၵ်ႈတီႈႁဝ်းၼႆႉ ၵူႈၸိူဝ်ႉၵူႈလွင်ႈၼႆႉ ပဵၼ်ဢၼ်မီးၵႃႈမီးၶၼ်လၢႆလၢႆ။ ၵမ်းၼႆႉ ပေႃးႁဝ်းၵႂႃႇၶၢႆသမ်ႉ ၶၢႆၶူဝ်းၶွင်ႁဝ်းပေႃးပေႃး။ ပေႃးႁဵတ်းၸိူင်ႉၼႆ ၸွင်ႇႁဝ်း ၸွင်ႇၸဝ်ႈႁႆႈၸဝ်ႈၼႃးမိူင်းႁဝ်းၶႃႈယူႇလႆႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ၵူၼ်းမီးငိုၼ်းၶဝ်ၼႆႉ ပိူၼ်ႈၵႂႃႇသိုဝ်ႉလူတ်ႉယႂ်ႇၵႃးလူင် လူတ်ႉထူၺ်ႇလူတ်ႉထႆ ဢဝ်မႃး ႁဵတ်းၵၢၼ် ႁဵတ်းႁႆႈႁဵတ်းသူၼ်ဢဝ်ၼႆႉ။ ၵမ်းၼႆႉ ယွၼ်ႉပိူဝ်ႈၼမ်ႉမၼ်း မၼ်းၵႃႈၶၼ်မၼ်းသုင် ၶွၼ်ႇမၼ်းတီႈၶဝ်လႆႈသၢင်ႈပၼ်ၼၼ်ႉ မၼ်းႁႅင်း မၼ်းၼမ် ၶဝ်လႆႈမႃးတဵၵ်းတီႈၽႂ်ၶႃႈ။ ၶဝ်တေလႆႈမႃးတဵၵ်းတီႈၵူၼ်းဝၢၼ်ႈ ဢၼ်ႁဵတ်းႁႆႈႁဵတ်းသူၼ်ၼၼ်ႉၼႃႇ။ ယုၵ်ႉတူဝ်တႅၵ်ႈမၼ်း ယၢမ်ႈၸၢင်ႈၵၼ်ယူႇ ၸူဝ်ႈမွင်း 10,000 20,000 ႁဝ်းၼႆ တူဝ်တႅၵ်ႈမၼ်းၼႆႉၵေႃႈ မၼ်းတေပဵၼ်ၸူဝ်ႈမွင်း 7-8 မိုၼ်ႇၼေႃႈ။ ပေႃးႁဵတ်းၸိူင်ႉၼၼ်ၼေႃႈ ၵမ်းၼႆႉ တိုၼ်းလၢင်း ဢၼ်ႁဝ်းတေႁဵတ်းႁႆႈႁဵတ်းၼႃးႁဵတ်းသူၼ်ႁဝ်းၵႂႃႇၼၼ်ႉ သုင်ႁႅင်းၼႃႇ။ ဢဝ်ဝႃႈ ပေႃးၵႂႃႇၶၢႆသမ်ႉလႆႈၵႃႈၶၢႆပေႃးၼႆ ပေႃးၶၢႆၵႃႈဢမ်ႇလႆႈ ပေႃးၶၢႆၵႃႈၼၼ်ႉ မီးၽႂ်ႁပ်ႉသိုဝ်ႉ ၸႂ်ႈႁႃႉ။ ၵူၼ်းၸိူဝ်းၶဝ်ၵႂႃႇၶၢႆၼၼ်ႉ ၶဝ်လႆႈသၢင်ႈၶွၼ်ႇမၼ်းၼမ်ၼႃႇ။ ပေႃးၶဝ်သိုဝ်ႉၼႂ်းၵႃႈၶၼ်သုင်ၼႆ ၶဝ်မီးၼမ်ႉမျၢတ်ႈသင် ယွၼ်ႉပိူဝ်ႈ ဢၼ်ယွၼ်းၵိၼ်လၢႆၼၼ်ႉ တိၼ်ယၢဝ်းမိုဝ်းယၢဝ်း ႁႅမ်ႁူမ်ႇလူမ်ႈမၼ်းသင်မဵဝ်း ၵူၺ်းၵႃႈ တွင်ႉၸဝ်ႈၵဝ်ႇလူဝ်ႇလႆႈတဵမ်ဢေႃႈ။ သႆႈၸဝ်ႈၵဝ်ႇၼၼ်ႉ လူဝ်ႇလႆႈတဵမ်ဢေႃႈ။ ဢဝ်ၵွင်ႈၸီႉဢဝ် ဝၵ်ႉဢဝ် ၶၢၼ်းဢဝ် ဢၼ်ၼၼ်ႉ မၼ်းၵိူတ်ႇၶိုၼ်ႈၶႃႈ။ ယွၼ်ႉပိူဝ်ႈၸိူင်ႉၼၼ် ၼင်ႇဝႃႈ ၵမ်းလိုၼ်းသုတ်းမႃးၼၼ်ႉၼႆႉ မၼ်းတေႁဵတ်းႁႂ်ႈ ၽႂ်မီးႁႅင်းသိုၵ်းၵႅၼ်ႇၶႅင် ၽႂ်မီးၵူၼ်းယူႇတၢင်းလင်မၼ်းႁႅင်းယႂ်ႇ ၸုမ်းၼၼ်ႉၵေႃႈ တေယူႇလွတ်ႈလႆႈၶႃႈ။ မိူၼ်ၸိူင်ႉႁဝ်းယုၵ်ႉတူဝ်တႅၵ်ႈမၼ်းၼႃႇ ၼႂ်းသိုၵ်းမၢၼ်ႈၼၼ်ႉၼႆႉ မိူဝ်ႈလဵဝ်ၼႆႉ ဢၼ်ၸုၵ်းယူႇၽၢႆႇသိုၵ်းမၢၼ်ႈလႄႈ ၵႅၼ်ႇၶႅင်လႄႈယူႇၼၼ်ႉၼႆႉ မၼ်းမီးယူႇသၢမ်မိူင်း မိူၼ်ၸိူင်ႉၼင်ႇၶႃႈဝႃႈ ပီၼိုင်ႈမႃးၵေႃႈယဝ်ႉ တိုၼ်းတေႁွပ်ႇဢုမ်ႈဝႆႉသိုၵ်းမၢၼ်ႈၼႆႉ မိူင်းၶႄႇၼႆႉ တိုၼ်းပႅတ်ႈသိုၵ်းမၢၼ်ႈၼႆႉလႃးလႃး ၸူဝ်ႈၵႃႈၸၢဝ်းၶိူဝ်းပႆႇၽွမ်ႉၵၼ်ၼႆႉ ပေႃးၸၢဝ်းၶိူဝ်းၽွမ်ႉၵၼ်ၼႆ မိူင်းၶႄႇတေပိၼ်ႇငဝ်းလၢႆးမၼ်းမဵဝ်းၼိုင်ႈ။ ပေႃးၸၢဝ်းၶိူဝ်းမီးလွင်ႈၽွမ်ႉၵၼ် ပေႃးၼႆၸိုင် ၶႄႇတူၺ်းဢဝ်ႁိုဝ်ၵေႃႈ တိုၼ်းပေႉလႆႈသိုၵ်းမၢၼ်ႈၼႆႉ မိူင်းၶႄႇၼႆႉ တိုၼ်းတေပဵၼ် သင်ဝႃႈ သၢမ်ၶႃၵဵင်းၼႆၵေႃႈ မၼ်းတိုၼ်းတေပဵၼ်ၶႃၼိုင်ႈယဝ်ႉ တွၼ်ႈတႃႇသိုၵ်းမၢၼ်ႈ မိူင်းၶႄႇၼၼ်ႉ။ ၵမ်းၼႆႉ ၽၢႆႇတၢင်းၼိုင်ႈ ဢိၼ်ႇတိယၼႆႉ မၼ်းပဵၼ်မိူင်းမၢၵ်ႈမီးယူႇမိူင်းၼိုင်ႈ ၵူၺ်းၵႃႈ ၵူၼ်းမိူင်းၶွင်မၼ်းၼၼ်ႉ ၵွတ်ႇၽၢၼ်ၼမ်ဢႃႈ ယွၼ်ႉပိူဝ်ႈၵူၼ်းမၼ်းၼမ်ႁႅင်းၼႃႇ။ ပေႃးလူင်ပွင်ၸိုင်ႈဝႃႈတႄႉ မိူင်းဢိၼ်ႇတိယၼႆႉ ပေႃး GDP ပၢႆးမၢၵ်ႈမီးၶဝ်ဝႃႈတႄႉ လႆႈဝႃႈ ပၢႆးမၢၵ်ႈမီးၶဝ်ၵေႃႈ လႆႈဝႃႈ ၶိုၼ်ႈယႂ်ႇၶႃႈ မိူင်းဢိၼ်ႇတိယ။ ပေႃး GDP ဝႃႈၼၼ်ႉ ဢမ်ႇယွမ်းၽႂ်။ ၵူၺ်းၵႃႈ ပေႃးလွင်ႈယူႇလွင်ႈၵိၼ်ၵူၼ်းမိူင်းဢိၼ်ႇတိယဝႃႈ ဝႃႈၼႆၸိုင် ၵွတ်ႇၽၢၼ်ၼမ်တႄႉတႄႉၶႃႈ။ ၵူၼ်းၶဝ်ၼမ်ႁႅင်းၼႃႇ 1,500 လၢၼ်ႉၵေႃႉ။ ၵမ်းၼႆႉ ပေႃးၶဝ်ပႅတ်ႈသိုၵ်းမၢၼ်ႈဢဝ် ဝႃႈၼႆၸိုင် ၶဝ်ၵေႃႈယၢပ်ႇတွၼ်ႈတႃႇၶဝ်ဢႃႈ တႃႇတေဢဝ်လေႃႇလဵင်ႉၵူၼ်းမိူင်းၶဝ်ၼၼ်ႉ တိုၼ်းလူဝ်ႇလႆႈမီးလွင်ႈလူင်းတိုၼ်းလၢင်းတီႈမိူင်းမၢၼ်ႈ။ ပေႃးဝႃႈဢိၼ်ႇတိယပႅတ်ႈသိုၵ်းမၢၼ်ႈၼႆ သိုၵ်းမၢၼ်ႈၼႆႉ ၵႂႃႇၸူးၶႄႇ ၵႂႃႇၸူးရတ်ႉသျႃး ၵလႃးဢမ်ႇလႆႈသင်ၶႃႈ၊ ၵလႃးၵေႃႈဢမ်ႇယွမ်းၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵဵင်းထႅင်ႈၶႃၼိုင်ႈၼၼ်ႉ ပဵၼ်ၵလႃးၵၢင်ၶူၼ်။ ၵမ်းၼႆႉ ၵဵင်းထႅင်ႈၶႃၼိုင်ႈၼၼ်ႉ ပဵၼ်ၽႂ်လႃႇၼႆ ႁႅင်းၶဝ်ႈ ႁႅင်းၼမ်ႉ ႁႅင်းၵွင်ႈ ႁႅင်းထႅၵ်ႉၼူဝ်ႇလူဝ်ႇၸီႇ ၶိူင်ႈလၢၵ်ႈၼၢၵ်ႈတင်းလၢႆၼၼ်ႉၼႆႉ ႁႅင်းထီႉၼိုင်ႈၼႆႉ ပဵၼ်ႁႅင်းရတ်ႉသျႃးၶႃႈ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ ႁႅင်းသိုၵ်းမၢၼ်ႈၼၼ်ႉၼႆႉ ႁႅင်းသၢမ်ႁႅင်းၼႆႉ သၢမ်ၶႃၵဵင်းယၢၼ်မၢၼ်ႈၼႆႉ မီးဝႆႉ။ ၵမ်းၼႆႉ ၸၢဝ်းၶိူဝ်းမီးႁႅင်းဢီႈသင်လႃႇ ဢၼ်တႃႇတေမႃးၵူၼ်ႇပင်းလႆႈသိုၵ်းမၢၼ်ႈၼၼ်ႉၼႆႉ ၸၢဝ်းၶိူဝ်းၼႆႉ ႁႅင်းမီးယူႇဢၼ်လဵဝ်ၵူၺ်း ႁႅင်းလဵဝ်ၵူၺ်း ႁႅင်းၽွမ်ႉႁူမ်ႈ။ ၸွင်ႇႁဝ်းသမ်ႉမီးၶႃႈၼႆႉ မီးၶႃႈ။ ပေႃးမီးႁႅင်းၽွမ်ႉႁူမ်ႈၼႆ တေဢဝ်သင်ၵႂႃႇပေႉသိုၵ်းမၢၼ်ႈၶႃႈ။ ႁႅင်းပၢႆးမၢၵ်ႈမီးၵေႃႈ ပိုင်ႈဢိင်ၶႄႇၼႃႇ။ ပေႃးဝႃႈၶႄႇဢမ်ႇၶႂ်ႈပၼ်ႁႅင်းႁဝ်းၼႆၵေႃႈ ၶႄႇၵေႃႈပိၵ်ႉပႅတ်ႈၵၢၼ်ၵႃႉၵၢၼ်ၶၢႆႁဝ်း ၵႃႈလႆႈဢွၼ်ႇဝၼ်းယွမ်းၼွမ်းတေႃႇၶႄႇ။ ပေႃးဢွၼ်ႇဝၼ်းယွမ်းၼွမ်းတေႃႇၶႄႇ တေလႆႈႁိုဝ် တေလႆႈထွမ်ႇၶႄႇ။ ပေႃးၶႄႇၸႂ်ႉတိုၵ်းၵေႃႈ တေလႆႈတိုၵ်း၊ ပေႃးၶႄႇၸႂ်ႉၵိုတ်းၵေႃႈ တေလႆႈၵိုတ်းၵူၺ်း။ သဵၼ်ႈတၢင်းဢၼ်ၼႆႉ ၸၢဝ်းၶိူဝ်းတိုၼ်းသုမ်းပုၼ်ႈဝႆႉ သုၼ်ႇၼိုင်ႈဢႃႈ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ ပေႃးၶဝ်ႈမႃးတူၺ်းၸိူင်ႉၼႆယဝ်ႉၼႆ တႃႇၸၢဝ်းၶိူဝ်းတေပေႉသိုၵ်းမၢၼ်ႈၼၼ်ႉ ၸၢဝ်းၶိူဝ်းမီးယူႇသဵၼ်ႈတၢင်းလိူၵ်ႈ သဵၼ်ႈတၢင်းလဵဝ်ၵူၺ်း။ မၢၼ်ႈၼႆႉ မီးသၢမ်ၶႃၵဵင်းယၢၼ်မၼ်း။ ဢၼ်ၼႆႉ ဢၼ်လၵ်းလၵ်းမၼ်းၵေႃႈ ႁဝ်းဝႃႈၼေႃႈ ဢၼ်ပီၼိုင်ႈမႃးၵေႃႈယဝ်ႉ တိုၼ်းပွႆႇၽၢမ်ႇပႅတ်ႈသိုၵ်းမၢၼ်ႈၼၼ်ႉၼႆႉ သၢမ်မိူင်းၼႆႉ ၼႄႈၼွၼ်းဢႃႈ။ ၵူၺ်းၵႃႈ မိူင်းဢၼ်လႆႈၵိၼ်ၸွမ်း မိူၼ်ၸိူင်ႉၼင်ႇ ၵျပၢၼ်ႇၶဝ်ၼႆႉ သိင်ႇၵပူဝ်ႇၶဝ်ၼႆႉ ဝႅတ်ႉၼၢမ်းၶဝ်ၼႆႉ ထႆးၶဝ်ၼႆႉ လၢဝ်းၶဝ်ၼႆႉ မလေးသျႃးၼႆႉ ႁူမ်ႈပႃးတင်း ၵမ်ႇပူးတီးယႃးၼႆႉ ၸိူဝ်းၼႆႉၼႆႉ ဢၼ်ၶဝ်လႆႈၵိၼ်ၸွမ်းသိုၵ်းမၢၼ်ႈၼႆႉ လူင်းတိုၼ်းလၢင်းၼႂ်းမိူင်းႁူမ်ႈတုမ်တူၼႃႇ ၵေႃႈမီးဝႆႉၶႃႈ။ မိူၼ်ၸိူင်ႉၼင်ႇ ၵျပၢၼ်ႇၵေႃႈ မီးဝႆႉတင်းၼမ်ၶႃႈၼႃႇ။ ယဝ်ႉမႃး သိင်ႇၵပူဝ်ႇၵေႃႈ မီးဝႆႉတင်းၼမ်ၶႃႈ ၵၢၼ်ၵႃႉၵၢၼ်ၶၢႆ ၼႂ်းမိူင်းမၢၼ်ႈသိုၵ်းမၢၼ်ႈၼၼ်ႉ။ မိူၼ်ၸိူင်ႉၼင်ႇ မိူင်းထႆးၸိူဝ်းၼႆႉ ၵႅတ်ႉၼမ်ႉမၼ်းၼႆႉ ၼႄႈၼွၼ်းၼေႃႈ မိူင်းထႆးလႆႈတဵမ်တဵမ်ဢႃႈ။ ဢၼ်သိုဝ်ႉမႃးၵူၺ်း ၵမ်းၼႆႉ ဢၼ်ၶၢႆဢွၵ်ႇၵႂႃႇ မိူၼ်ၸိူင်ႉၼင်ႇ ၼမ်ႉမၼ်း ပတထ ၼႆႉ သုၼ်ႇယႂ်ႇၼႆႉ ပဵၼ်ၶွင်မိူင်းထႆးဢႃႈ။ ဢၼ်မိူဝ်းၶၢႆတေႃႇမိူင်းတႆးၼႆႉ သုၼ်ႇယႂ်ႇ။ ယွၼ်ႉပိူဝ်ႈၸိူင်ႉၼၼ် မိူင်းတႆး မၼ်းၸၢင်ႈမိူင်းႁူမ်ႈတုမ်တူၶဝ်တင်းသဵင်ႈဢႃႈ။ ၵမ်းၼႆႉ ထႆးၼႆႉ တေႁဵတ်းႁိုဝ်ပႅတ်ႈသိုၵ်းမၢၼ်ႈၶႃႈ ဢမ်ႇၸၢင်ႈပႅတ်ႈ။ မိူၼ်ၸိူင်ႉၶႃႈဝႃႈၼၼ်ႉ မႁႃႇဢမ်းၼၢတ်ႈသၢမ်မိူင်းၼႆႉ ၸုၵ်းယူႇၽၢႆႇသိုၵ်းမၢၼ်ႈ။ ၵမ်းၼႆႉ မိူင်းႁိမ်းႁွမ်း ဢၼ်လႆႈၵိၼ်ၼမ်ႉတႂ်ႈသွၵ်ႇသိုၵ်းမၢၼ်ႈၸိူဝ်းၼႆႉၵေႃႈ ယင်းတိုၵ်ႉၸုၵ်းယူႇၽၢႆႇသိုၵ်းမၢၼ်ႈ။ ၸၢဝ်းၶိူဝ်းသမ်ႉ ဢဝ်သင်မႃးတေႃႇလွင်းတေႃႇ မိူင်းႁိမ်းႁွမ်းၸိူဝ်းၼႆႉ၊ ၸၢဝ်းၶိူဝ်းတေဢဝ်သင်မႃးတေႃႇလွင်းတေႃႇသိုၵ်းမၢၼ်ႈ၊ ၸၢဝ်းၶိူဝ်းတေဢဝ်သင်မႃးတေႃႇလွင်းတေႃႇမိူင်းၶႄႇ မိူင်းရတ်ႉသျႃး ဢိၼ်ႇတိယၶဝ်။ ဢမ်ႇမီးသင်တႃႇတေတေႃႇလွင်းလႆႈ လိူဝ်သေလွင်ႈၽွမ်ႉႁူမ်ႈသေလႄႈ ပီၼိုင်ႈမႃးၵေႃႈယဝ်ႉ ပေႃးသူၸုၵ်းယူႇၽၢႆႇသိုၵ်းမၢၼ်ႈ ပၢႆးမၢၵ်ႈမီးသူၸိူဝ်းၼႆႉၵေႃႈလႅဝ် ႁဝ်းၵေႃႈလႅဝ် ၽွမ်ႉၵၼ် ၵွတ်ႇၶေႃးၸူမ်ၼမ်ႉ ႁဝ်းတင်ႈတေႃႇလွင်းၶဝ်လႆႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉၼႆႉ ဢၢႆႈဝႃႈ ၸီႇဢီႇ ဝႃႈၽဝ် ၵဝ်ဢဝ်မႂ်းသုမ်း ၵဝ်ဢဝ် ၵဝ်ပၼ်မႂ်းဢမ်ႇပၼ် ၵဝ်ႁဵတ်းမႂ်းဢမ်ႇႁဵတ်း ၵဝ်တိုၵ်းမႂ်းဢမ်ႇတိုၵ်း ႁဵတ်းၼႆသေ တွၼ်ႈပိူဝ်ႈတွၼ်ႈၼႃႇသင် ပေႃးၵဝ်ၵႂႃႇတိုၵ်းၵဝ်ၵေႃႈၼႃႇၵူၺ်း ၵမ်းလိုၼ်းမႂ်းၵိုတ်းပႅတ်ႈၵဝ်ၵူၺ်းလူး ၼႃႇ။ လွင်ႈထၢင်ႇထိူမ်ၼိူဝ်ၵၼ်ၼႆႉ မၼ်းမီးဝႆႉယဝ်ႉၼႃႇ။ ဢမ်ႇလူဝ်ႇဢဝ်ပေႇတၢင်ႇၵႃႇလႃႇ တီႈလႂ်မႃးတွၵ်ႇမႃးတၢင်ႇၼႄႁဝ်း ႁဝ်းႁူႉဝႆႉယဝ်ႉဝႃႈ ၵဝ်ၵၢင်ႉတိုၵ်းႁဝ်း ႁဝ်းတိုၼ်းႁူႉဝႆႉ ဝၼ်းၼိုင်ႈမၼ်းတိုၼ်းလႆႈၵိုတ်းၶိုၼ်းၵူၺ်း။ ယွၼ်ႉပိူဝ်ႈဢမ်ႇပူၼ်ႉလႆႈ ဢႃႇၼႃႇဢေႃးၸႃႇၶႄႇ TNLA တိုၵ်းဝၼ်းမိူဝ်ႈၼႆႉၵေႃႈ ဝၼ်းၼိုင်ႈမၼ်းတိုၼ်းလႆႈၵိုတ်းၵူၺ်း။ ႁဝ်းပေႃးႁၼ်ဝႆႉဢႃႈ မၼ်းလူဝ်ႇလႆႈပေႇတၢင်ႇၵႃႇလႃႇသင် မၼ်းၶၢတ်ႈလၢမ်းလႆႈ။ ယွၼ်ႉပိူဝ်ႈႁၼ်လႄႈၼႆႉ ယွၼ်ႉလူၺ်ႈႁႅင်းၽွမ်ႉႁူမ်ႈၸၢဝ်းၶိူဝ်းၶဝ်ၼႃႇၼႆႉ မၼ်းတိုၵ်ႉၶႂ်ႈလႆႈတႃႇၶိူဝ်း ၶိူဝ်းမႆႈ ၶၢင်ၵေႃႈၶႂ်ႈလႆႈပူတ်းပွႆႇမိူင်းၶၢင် ယၢင်းၵေႃႈၶႂ်ႈပူတ်းပွႆႇမိူင်းယၢင်း ၶျၢင်းၵေႃႈၶႂ်ႈပူတ်းပွႆႇမိူင်းၶျၢင်း တႆးၵေႃႈၶႂ်ႈပူတ်းပွႆႇမိူင်းတႆး။ ၵူၺ်းၵႃႈ လွင်ႈၽွမ်ႉႁူမ်ႈဢၼ်မီးၼႆႉ ၶႂ်ႈပူတ်းပွႆႇမိူင်းတႆးၼၼ်ႉ ပေႃးပူတ်းပွႆႇပႅတ်ႈၼႆတႄႉ ၸႂ်ႈဢႃႈ ၵူၺ်းပူတ်းပွႆႇဢဝ် ႁႂ်ႈပေႃးလွတ်ႈလႆႈ တႂ်ႈၸဝ်ႈဢႃႇၼႃႇသိုၵ်းမၢၼ်ႈၼၼ်ႉ မၼ်းပဵၼ်လႆႈ။ ပေႃးပူတ်းပွႆႇပႅတ်ႈ ပဵၼ်သင်ပဵၼ်ၵေႃႈယဝ်ႉ ပေႃးမုၵ်ႉၸုမ်းၵေႃႈယူႇလႆႈၵေႃႈပေႃး ပေႃးၵူၼ်းလူင်ၵေႃႈယူႇလႆႈၵေႃႈပေႃး ၵူၼ်းမိူင်းၶႂ်ႈပဵၼ်သင်ပဵၼ် ၵူၼ်းမိူင်းၶႂ်ႈတၢႆတၢႆ ၵူၼ်းမိူင်းၶႂ်ႈႁၢႆႁၢႆ ၵူၼ်းမိူင်းၶႂ်ႈပၢႆႈပၢႆ ဝၢၼ်ႈမိူင်းၶႂ်ႈသုမ်းသုမ်း ၶူဝ်းၶွင်ၼိူဝ်လိၼ် တႂ်ႈလိၼ်ၼႂ်းၼမ်ႉ ၵိုတ်းလိူဝ်တၢၼ်ႇႁိုဝ် ႁဝ်းလႆႈတၢၼ်ႇႁိုဝ်ၵေႃႈ ပေႃးတၢၼ်ႇၼၼ်ႉၼႃႇ တီႈလိူဝ်ၼၼ်ႉ သိုၵ်းမၢၼ်ႈဢဝ်ၵႂႃႇ။ ဢၼ်ၼႆႉႁွင်ႉဝႃႈ ပွႆႇပႅတ်ႈယဝ်ႉၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵူၼ်းမိူင်းႁူမ်ႈတုမ်တူဝ်ၶႃႈ ၸုမ်းလုၵ်ႉၽိုၼ်ႉႁဝ်းၶဝ် ဝၼ်းမိူဝ်ႈၼႆႉ ႁဝ်းလႆႈႁၼ်ၸႅင်ႈလႅင်းယဝ်ႉဝႃႈ ၽႂ်ၵေႃႈ ဢၼ်ၵႂႃႇတိုၵ်းသိုၵ်းမၢၼ်ႈၵေႃႈ လႆႈၶိုၼ်းၵိုတ်း၊ ဢၼ်တိုၵ်ႉတေဢၢင်ႈတိုၵ်းယူႇၼၼ်ႉၵေႃႈ ဝူၼ်ႉတူၺ်းလီလီယဝ်ႉ။ ပေႃးၵဝ်ၵႂႃႇတိုၵ်း မၼ်းသမ်ႉတေၵိုတ်း၊ ပေႃးမၼ်းၵိုတ်း သမ်ႉမႃးတိုၵ်းၵဝ်ၸုမ်းလဵဝ် တေထူပ်းတၢင်းယၢပ်ႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵဝ်ယွမ်းတေႃႇမၼ်းၼႄႇ ၵဝ်ၼွမ်းတေႃႇမၼ်းၼႄႇ ပေႃးမၼ်းမႃးၵေႃႈ မွၵ်ႈ ႁဵတ်းၵႆႇမႄႈၶႅၼ်လုၵ်ႈၵၼ် ႁင်းၽၢႆႇႁင်းမၼ်းဢႃႈၼႃႇ။ ႁဵတ်းလႆႈဝႃႈ ၵႆႇမႄႈၶႅၼ်လုၵ်ႈလႃႇၼႆႉ ၵႆႇမႄႈၶႅၼ်လုၵ်ႈၼၼ်ႉ ပေႃးၵူၼ်းၵႂႃႇဢၢၼ်းတႃႇတေၵႂႃႇဢဝ်လုၵ်ႈမၼ်းၼၼ်ႉၼႆႉ မၼ်းၽၢပ်ႇဢႃႈ မၼ်းၽၢပ်ႇၵူၼ်းဢႃႈ။ ၵူၺ်းၵႃႈ မၼ်းႁူႉဝႃႈ ၵူၼ်းၼၼ်ႉ တေဢမ်ႇၵူဝ်မၼ်းၵႃႈႁိုဝ် မၼ်းတင်းၽၢပ်ႇတင်းပၢႆႈဢႃႈၼႃႇ။ မိူဝ်ႈလဵဝ်ၼႆႉ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၵူႈၸုမ်းၸုမ်း ၵူႈၶိူဝ်းၶိူဝ်းၼႆႉ ပဵၼ်ၵႆႇမႄႈၶႅၼ်လုၵ်ႈ ၵႆႇမႄႈငွမ်းႁၢင်ႈၵူၺ်း ၵီႈပိၵ်ႇပိုဝ်းၶူၼ် ၵူဝ်ပိူၼ်ႈဢဝ်လုၵ်ႈၸဝ်ႈၵဝ်ႇ။ ၵူၺ်းၵႃႈ ၵမ်းလိုၼ်းမႃး ပိူၼ်ႈၵေႃႈဢဝ်လုၵ်ႈၸဝ်ႈၵဝ်ႇယူႇလီဢႃႈၼႃႇ။ မၼ်းမိူၼ်ၼၼ်ၼႃႇၶႃႈ တူၺ်းၶႃႈ ၵူႈၸုမ်းၸုမ်းၼႆႉၼႃႇ မၼ်းပိူင်ႈၵၼ်တင်းၵႆႇမႄႈငွမ်းႁၢင်ႈ ပိူင်ႈတင်းၵႆႇမႄႈလဵင်ႉလုၵ်ႈၼႃႇ။ ၸုမ်းယိပ်းၵွင်ႈၵၢင်ႇ ၵူႈၸုမ်းၸုမ်း ၵူႈၶိူဝ်းၶိူဝ်း ပီႈၼွင်ႉၶဝ် ဢွၼ်ၵၼ်သတိတူၺ်းလီလီ။ ယွၼ်ႉပိူဝ်ႈၼၼ်ၼႃႇ မၼ်းၶႅၼ်ဢဝ်ၶႃႈ ၶႅၼ်တႄႉၼႃႇ။ မိူၼ်ၸိူင်ႉႁဝ်းဝႃႈ ၵႆႇထိူၼ်ႇ ႁဝ်းဝႃႈၼႆလႄႈ ၵႆႇထိူၼ်ႇၼႆႉ မိူဝ်ႈယၢမ်းမၼ်းဢဝ်လူဝ်ႇဢဝ်လုၵ်ႈမၼ်းပၢႆႈ ဢဝ်တူဝ်မၼ်းလွတ်ႈၼၼ်ႉၼႆႉ မၼ်းတေၽၢပ်ႇတႄႉတႄႉၼႃႇ ၽၢပ်ႇၵူၼ်းတႄႉတႄႉ။ ၵူၺ်းၵႃႈ ပေႃးလုၵ်ႈမၼ်းသဵင်ႈတူဝ်မၼ်းလႆႈ သိမ်းတူဝ်မၼ်းလႆႈလဵဝ် မိူဝ်ႈၼၼ်ႉ မႄႈမၼ်းၵေႃႈမိၼ်ပၢႆႈဢဝ်ဢႃႈၼႃႇ။ ပေႃးဝႃႈၵမ်းလိုၼ်းမႃးၵေႃႈ ဢမ်ႇလႆႈသင်ယူႇလီဢႃႈၼႃႇ။ မၼ်းၽၢပ်ႇတွၼ်ႈ ပေႃးမၼ်းလွတ်ႈၵေႃႈလွတ်ႈ ဢမ်ႇလွတ်ႈၵေႃႈ ၺႃးပိူၼ်ႈယွပ်းႁႂ်ႈၼၼ်ႉၶႃႈၼႃႇ။ ဢၼ်သိုၵ်းၸၢဝ်းၶိူဝ်းၶဝ် ၵူႈၶိူဝ်းၶိူဝ်း ၵူႈၸုမ်းၸုမ်း ႁဵတ်းယူႇဝၼ်းမိူဝ်ႈၼႆႉ မၼ်းပဵၼ်ၵႆႇမႄႈငွမ်းႁၢင်ႈ ၵႆႇမႄႈၶႅၼ်လုၵ်ႈၵူၺ်း။ သင်ၸိူဝ်ႉဝႃႈ တေဢၢၼ်းပေႉၸဝ်ႈဢႃႇၼႃႇသိုၵ်းမၢၼ်ႈၼၼ်ႉ မၼ်းမီးယူႇသဵၼ်ႈတၢင်းလဵဝ်ၵူၺ်း။ မိူၼ်ၸိူင်ႉၶႃႈဝႃႈ ပႆသဵၼ်ႈတၢင်းဢၼ်ၽွမ်ႉႁူမ်ႈၵၼ်။ မၢင်ၵေႃႉတေလၢတ်ႈဝႃႈ ၽွမ်ႉၵၼ်ၼႆႉယၢပ်ႇဢိူဝ်ႈ၊ လၢတ်ႈတႄႉငၢႆႈ ႁဵတ်းတႄႉယၢပ်ႇဢိူဝ်ႈၼႆ။ တီႈမၼ်းႁဵတ်းယၢပ်ႇၼၼ်ႉ ယွၼ်ႉပိူဝ်ႈသင်ဢႃႈၼႆ ယွၼ်ႉပိူဝ်ႈဝႃႈ ၵဝ်ၵေႃႈဝူၼ်ႉတႃႇၵဝ် မႂ်းၵေႃႈဝူၼ်ႉတႃႇမႂ်း၊ ၵဝ်ၵေႃႈဝူၼ်ႉတႃႇၸုမ်းၵဝ် မႂ်းၵေႃႈဝူၼ်ႉတႃႇၸုမ်းမႂ်း၊ ၵဝ်ၵေႃႈဝူၼ်ႉတႃႇၽူႈၼမ်းၵဝ် မႂ်းၵေႃႈဝူၼ်ႉတႃႇၽူႈၼမ်းမႂ်း။ ယွၼ်ႉပိူဝ်ႈၼႆသေလႄႈ မၼ်းယၢပ်ႇၶႃႈ။ သင်ၸိူဝ်ႉဝႃႈ ဝူၼ်ႉတႃႇဝၢၼ်ႈမိူင်းႁဝ်း ဝူၼ်ႉတႃႇၸိုင်ႈမိူင်းႁဝ်း ဝူၼ်ႉတႃႇၵူၼ်းမိူင်းႁဝ်း ဝူၼ်ႉတႃႇၵူၼ်းႁဝ်း ၵူႈၶိူဝ်းၶိူဝ်း ပေႃးၼႆၸိုင် ႁဝ်းလူဝ်ႇႁူမ်ႈၵၼ်ၼႆၵေႃႈ တႃႇတေၵႅတ်ႇၶႄလႆႈၼႆ။ တႆးတႃႇတေၵႅတ်ႇၶႄၶိူဝ်းတႆးလႆႈၼႆ ဢဝ်သိုၵ်းတႆးၵႅတ်ႇၶႄၵေႃႈဢမ်ႇလႆႈၼႃႇ။ တေလႆႈႁူမ်ႈၵၼ်ၵူႈၸၢဝ်းၶိူဝ်းလႄႈ ၵႅတ်ႇၶႄပႃးၵူႈၸၢဝ်းၶိူဝ်းၵွၼ်ႇ မၼ်းၸင်ႇတေပေႉလႆႈ။ ပေႃးယင်းတေဝႃႈ ပလွင်ၵေႃႈတေၵႅတ်ႇၶႄၶိူဝ်းပလွင်ဝႆႉၼႆ ၵမ်းလိုၼ်းမႃး ၶိူဝ်းပလွင်ၵေႃႈလႆႈပၢႆႈၵူၺ်းၼႃႇ။ တႆးၵေႃႈၵႅတ်ႇၶႄၶိူဝ်းတႆးၵူၺ်းၼႆ ၵမ်းလိုၼ်းမႃး ၶိူဝ်းတႆးၵေႃႈလႆႈပၢႆႈဢႃႈ။ ယွၼ်ႉဝႃႈ မၼ်းမီးလွင်ႈႁူမ်ႇလူမ်ႈၶႃႈၼႃႇ။ ၵူၼ်းမိူင်းၶႃႈၼႆႉ မၼ်းမီးလွင်ႈႁူမ်ႇလူမ်ႈ။ လွင်ႈယႂ်ႇတီႈသုတ်း ဝၢၼ်ႈမိူင်းၼိုင်ႈလုၵ်ႈၼၼ်ႉ တႃႇတေႁၵ်ႉသႃၵူၼ်းမိူင်းလႆႈၼၼ်ႉၼႆ မၼ်းလူဝ်ႇမီးလွင်ႈႁူမ်ႇလူမ်ႈ။ ပေႃးမီးလွင်ႈႁူမ်ႇလူမ်ႈၼႆ ၵူၼ်းၵတ်ႉၵေႃႈတေယူႇၼႂ်းၼၼ်ႉ၊ ၵူၼ်းၶႅၼ်ႇၵေႃႈတေယူႇၼႂ်းၼၼ်ႉ၊ ၵူၼ်းမေႃၵႃႉမေႃၶၢႆၵေႃႈတေယူႇၼႂ်းၼၼ်ႉၼႃႇ။ ပေႃးၵူၼ်းၸိူဝ်းၼၼ်ႉယူႇဝႆႉၼႂ်းပိုၼ်ႉတီႈၼၼ်ႉ ပိုၼ်ႉတီႈၼၼ်ႉမၼ်းတိုၼ်းၶိုၼ်ႈယႂ်ႇဢႃႈ။ ပေႃးဝႃႈမီးၵူၼ်းၵတ်ႉ မီးၵူၼ်းၶႅၼ်ႇ မီးတႄႉၵူၼ်းပၢႆႈဢဝ်တူဝ်လွတ်ႈ ႁင်းၽႂ်ႁင်းမၼ်း ပေႃးၼႆၸိုင် ဝၢၼ်ႈမိူင်းၼၼ်ႉ တေၵႂႃႇတီႈလႂ်မႃးၶိုၼ်ႈယႂ်ႇၶႃႈ။ ၵူၼ်းသၢင်ႈၶွၼ်ႇၵေႃႈဢမ်ႇမီး၊ ၵူၼ်းၸွႆႈႁဵတ်းၵၢၼ်ၵေႃႈဢမ်ႇမီး၊ ၵူၼ်းၸွႆႈၵႅတ်ႇၶႄၵေႃႈဢမ်ႇမီး၊ ၵူၼ်းၸွႆႈႁူမ်ႇလူမ်ႈၵေႃႈဢမ်ႇမီး၊ တေၵႂႃႇတီႈလႂ်မႃးၶိုၼ်ႈယႂ်ႇ။ ဝၼ်းမိူဝ်ႈၼႆႉ ႁဝ်းမီးသိုၵ်းၼမ်ၼႃႇ၊ ၵူၺ်းၵႃႈ သိုၵ်းႁဝ်းၼၼ်ႉ ဢမ်ႇလႆႈၵႅတ်ႇၶႄပၼ်ၵူၼ်းမိူင်း၊ ၵႅတ်ႇၶႄပၼ်ၽူႈၼမ်းၵဝ် ၽူႈၼမ်းမႂ်ႇ၊ ပေႃးၽူႈၼမ်းၵဝ်ၸႂ်ႉပႂ်ႉယၢမ်းၵေႃႈ ၵႂႃႇပႂ်ႉ၊ ပေႃးၽူႈၼမ်းၵဝ်ၸႂ်ႉတိုၵ်းၵေႃႈ ၵႂႃႇတိုၵ်း၊ ပေႃးၽူႈၼမ်းၵဝ်ၸႂ်ႉထွႆၵေႃႈထွႆ၊ ပေႃးၽူႈၼမ်းၵဝ်ၸႂ်ႉၵိုတ်းၵေႃႈၵိုတ်းႁႄ။ မိူဝ်ႈလဵဝ်ၼႆႉ ႁဝ်းၵႅတ်ႇၶႄၽူႈၼမ်းၽႂ်ၽူႈၼမ်းမၼ်းၵူၺ်း။ ပေႃးဝႃႈၵႅတ်ႇၶႄၽူႈၼမ်းၽႂ်ၽူႈၼမ်းမၼ်း ပေႃးၼႆၸိုင် ၵူၼ်းမိူင်းၶႃႈလူး ၽႂ်မၼ်းတေမႃးၵႅတ်ႇၶႄၶႃႈ။ မီးၽႂ်မႃးၵႅတ်ႇၶႄသေဢမ်ႇၵႃးၼႆ ၸုမ်းယိပ်းၵွင်ႈၵၢင်ႇၼမ်မႃးၼႆ ၵူၼ်းမိူင်းၼႆႉ လႆႈႁူမ်ႇလူမ်ႈမၼ်း ၸုမ်းယိပ်းၵွင်ႈၵၢင်ႇၼႃႇ ဝၼ်းမိူဝ်ႈၼႆႉ မႃးပႂ်ႉယၢမ်းလႄႈ မႃးႁဵတ်းမူႉထၢမ်းလႄႈ မႃးသၢင်ႈၶွၼ်ႇလႄႈ မႃးပွင်ၶၢဝ်ႇလႄႈ